ယႃႇပေထိူင်းမႃးႁပ်ႉဢဝ်တၢင်းႁၵ်ႉၸဝ်ႈယႂ်ႇမျၢတ်ႈ။ မၼ်းၸဝ်ႈႁၵ်ႉၼိူဝ်ႁဝ်းၵူႈၵေႃႉ ဢမ်ႇလိူၵ်ႈပဵၼ်ၸိူဝ်ႉၶိူဝ်းလႂ်။ တႃႁၼ်လႅင်း ၵူၼ်းမိူင်းၶူင်းၵၢင် ၸဵမ်လဵၵ်ႉ တၢင်းဢၼ်ႁဝ်းၶႃႈ သူးတွင်းၼႆႉၶႃႈ ၶိူင်ႈလၢၵ်ႈၼၢၵ်ႈ ၵူၼ်းယုမ်ႇမၢတ်ႈၼႆႉ ၽြႃးပဵၼ်ၸဝ်ႈႁၢင်ႈႁႅၼ်းပၼ် မီးၸဵတ်းမဵဝ်းၼၼ်ႉ ဢၼ်ၵမ်းလိုၼ်းသုတ်းၼႆႉ လွင်ႈတၢင်းဢၼ်သူးတွင်းၶႃႈ။ လွင်ႈတၢင်းၵူဝ်ႁေ လွင်ႈတၢင်းသၼ်ႇဝႆ လွင်ႈတၢင်းမႆႈၶီႈ ႁဝ်းၶႃႈမီးၵူႈၵေႃႉယူႇၶႃႈ။ မိူဝ်ႈဢၼ်ႁဝ်းၶႃႈလႆႈၶၢမ်ႇတၢၼ်ႇ ယၢပ်ႇၸႂ်ၽိုတ်ႇၸႂ် လီၵူဝ်လီႁေ ႁဝ်းၶႃႈ သမ်ႉသႅၼ်းလူဝ်ႇ သုတ်းတၵ်ႉသုတ်းတူၺ်းတီႈၽြႃးပဵၼ်ၸဝ်ႈ၊ သမ်ႉသႅၼ်းလူဝ်ႇၵဝ်ႇထိုင်လဝ်ႈထိုင် ပတီႇၽၢႆႇၼႃႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၼေႃႈ လၢတ်ႈတီႈႁဝ်းၶႃႈဝႆႉၼေႃႈ ႁႂ်ႈႁဝ်းၶႃႈလုၵ်ႉတိုၼ်ႇၶိုၼ်ႈမႃး မီးႁူဝ်ၸႂ်ၼႅင်ႈၸႂ်ဝႃႈ ၵဝ်ၶႃႈၼႆႉၼေႃႈ ဢမ်ႇတၼ်းၼိုင်လႆႈၶႃႈ၊ ႁဵတ်းၽိတ်းဝူတ်ႈဢပျတ်ႈတီႈၽြႃးပဵၼ်ၸဝ်ႈတႄႉတႄႉၶႃႈ၊ မီးဝူတ်ႈဢပျတ်ႈတႄႉတႄႉၶႃႈၼေႃႈ။ ၵွပ်ႈၸိူင်ႉၼင်ႇၼႆလႄႈၼေႃႈ ၶႃႈလူဝ်ႇတၢင်းဢၼ်ၸဝ်ႈၸွႆႈထႅမ်တီႈၶႃႈဢေႃႈၼေႃႈ။ ႁဝ်းၶႃႈပဵၼ်ၵေႃႉယုမ်ႇမၢတ်ႈၽြႃးပဵၼ်ၸဝ်ႈ ႁဝ်းၶႃႈၸပ်းသႅင်ႇၵၼ်တင်းၽြႃးပဵၼ်ၸဝ်ႈၶႃႈဢေႃႈ။ ၵွပ်ႈပိူဝ်ႈဢၼ်ၸပ်းသႅင်ႇၵၼ်တင်းၽြႃးပဵၼ်ၸဝ်ႈလႄႈ ႁဝ်းၶႃႈတေလႆႈႁဵတ်းသင်၊ တေလႆႈထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈၶႃႈၼႆၼႆႉ ႁဝ်းၶႃႈလႆႈထွမ်ႇလႆႈငိၼ်း ၼႂ်းသမ်ႇမႃႇၵျၢမ်းလိၵ်ႈၼၼ်ႉ တႅမ်ႈမၢႆဝႆႉ ၸိူင်ႉၼင်ႇၼႆယူႇၶႃႈ။ ယႃႇပေဢဝ်ၽဝႁဝ်း ၵၢၼ်ငၢၼ်းႁဝ်း တၢင်းမူၼ်ႈပျေႃႇႁဝ်းၶႃႈၼမ်သေလႄႈ ၽၢတ်ႇယၢၼ်ၽြႃးပဵၼ်ၸဝ်ႈၵႂႃႇ။ ၸဝ်ႈယေႇသုတႄႉ ႁၵ်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈႁပ်ႉယုမ်ႇမၢတ်ႈၸဝ်ႈယေႇသုၶရိၸ်ႈယဝ်ႉ ထဵင်ၽြႃးႁဝ်းၶႃႈၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ၶႃႈယဝ်ႉ။ တီႈၽြႃးၵိင်းဝုပ်ႈ တီႈၽြႃးယူႇသဝ်းၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ၶႃႈယဝ်ႉ။ ႁဝ်းသမ်ႉႁဵတ်းသင်လႄႈ တေဢမ်ႇၶဝ်ႈၸႂ်လုမ်းလႃးတူဝ်ႁဝ်းလႄႈ ဝႆႉၵႃႈၶၼ်ၼိူဝ်တူဝ်ႁဝ်း။ ပုၼ်ႈတႃႇတေထၢင်ႇသႃး ၽုင်းၽြႃးပဵၼ်ၸဝ်ႈၼႆႉ တူဝ်ၶၼ်ႇတႃႇႁဝ်းၶႃႈ ဢၼ်တေႁဵတ်းသၢင်ႈၵူႈၸိူဝ်ႉၵူႈမဵဝ်းၼၼ်ႉ မၼ်းလွင်ႈယႂ်ႇတႄႉတႄႉၶႃႈဢေႃႈ။ တူဝ်ၶႃႈၼႆႉ ဢၢၼ်ႇၵျၢမ်းလိၵ်ႈယဝ်ႉၼႆႉ ႁူႉဝႃႈ ၽြႃးပဵၼ်ၸဝ်ႈ ဢၼ်ၸွႆႈထႅမ်ႁဝ်းၼႆႉ ၶိုဝ်း လီမျၢတ်ႈၼႃႇၵႃႈႁိုဝ်ၼၼ်ႉ ၸဝ်ႈၶႃႈ ႁူႉဝႃႈ ၽြႃးပဵၼ်ၸဝ်ႈ ပႂ်ႉတူၺ်းႁဝ်းၶႃႈၼႆႉ ၸိူင်ႉႁိုဝ်ၼၼ်ႉ တူဝ်ၶႃႈ ၼမ်ႉတႃတူၵ်းမႃးၶႃႈၼေႃႈ။ တူဝ်ၶႃႈ လၢတ်ႈ ဝႃႈၼင်ႇလႆႈလၢတ်ႈတေႃႇၽြႃးပဵၼ်ၸဝ်ႈၼႂ်းၸႂ်ၶႃႈ ႁူႉဝႃႈ ၽြႃးပဵၼ်ၸဝ်ႈ မီးၸွမ်းႁဝ်းၶႃႈၶႃႈၼေႃႈ။ တိုၼ်းတေပဵၼ်မႃးယူႇ ၶိူဝ်းၶိူဝ်းယႂ်ႇယႂ်ႇ ပေႃးၼႆ ပေႃးဝႃႈပဵၼ်လွင်ႈသုၵ်ႉယုင်ႈယူႇ ၶိူဝ်းၶိူဝ်းယႂ်ႇယႂ်ႇ လွင်ႈမိုတ်ႈၸႂ်မွင်ၸႂ် လွင်ႈဢၼ်ႁႅင်းလူႉၸႂ်ဢူၼ်ႈ ၸိူဝ်းၼႆႉပဵၼ်မႃးယူႇ ၶိူဝ်းၶိူဝ်းယႂ်ႇယႂ်ႇ ႁဝ်းတေႁဵတ်းႁိုဝ်ဝႆႉ ၸႂ်သၽေႃးဝိၺိၺ်ႇႁဝ်းၶႃႈ။ ပေႃးႁဝ်းဢမ်ႇမီးၸႂ်သၽေႃးဝိၺိၺ်ႇ ၼႂ်းၵၢပ်ႈၵႃႇလၶိင်ႇယၢမ်းမိူဝ်ႈလဵဝ်ၼႆႉ ၵူၼ်းယုမ်ႇမၢတ်ႈႁဝ်းၶႃႈ ၸၢင်ႈၵူၼ်ႇၵႂႃႇ ပင်းၵႂႃႇ လူႉၵႂႃႇ သုမ်းၵႂႃႇ လွင်ႈၵႂႃႇ ၸွမ်းၵႂႃႇၶႃႈဢေႃႈ။ ယႂ်ႇမျၢတ်ႈၼႃႇ ၽြႃးၸဝ်ႈၸွႆႈႁဝ်း ႁွင်ႉလႄႈၵႂၢမ်းဢၼ်ယုၵ်ႉယွင်ႈမၼ်းၸဝ်ႈ ႁႂ်ႈပေႃးလင်။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ဢီႈတၢင်း သြႃႇသမႃးတင်းသဵင်ႈၶႃႈ။ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈ ပၼ်ဢၶိင်ႇဢၶႂၢင်ႉႁဝ်းၶႃႈ လႆႈမႃးၸူႉၵၼ်တုမ်ၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေယဝ်ႉလႄႈ တေလႆႈႁဵတ်းဝတ်ႉၵူဝ်းၵွႆႈ ႁူမ်ႈလူၺ်ႈၵၼ် ၵႃႈၼိူဝ်သၢႆလူမ်း ၵႃႈၼိူဝ်လႅင်းလႄႈ ၸဝ်ႈၽြႃးပၼ်ဢၶိင်ႇဢၶႂၢင်ႉလႄႈ တၢင်ႇၵျေးၸူးယႂ်ႇၼႃႇၶႃႈ။ ဢွၼ်တၢင်းသုတ်း တၢင်းဢၼ်တေလႆႈၸႃႉႁဵတ်းဝတ်ႉၵူဝ်းၵွႆႈၽြႃးပဵၼ်ၸဝ်ႈၵႂႃႇၼၼ်ႉၸိုင် ဢွၼ်ၵၼ်ထွမ်ႇငိၼ်းဢဝ်သမ်ႇမႃႇၵျၢမ်းလိၵ်ႈသေလႄႈ ၸႃႉႁဵတ်းဝတ်ႉၵူဝ်းၵွႆႈၽြႃးပဵၼ်ၸဝ်ႈသေၵမ်း။ ၵျၢမ်းသႃႇလမ်ႇ 119 ဢပိုတ်ႇ 105၊ ၵျၢမ်းသႃႇလမ်ႇ 119 ဢပိုတ်ႇ 105။ ၼူၵ်ႉၵပၢတ်ႈၸဝ်ႈႁဝ်း ပဵၼ်ၵွၵ်းၽႆး ဢၼ်ၼႄသဵၼ်ႈတၢင်းတီႈၶႃႈၸဝ်ႈလႄႈ ပဵၼ်ဢၼ်လႅင်းပူၼ်ႉသဵၼ်ႈတၢင်းၶႃႈၸဝ်ႈတီႈၶႃႈဢေႃႈ။ ႁဝ်းၶႃႈဢဝ်ၶပ်ႉမၢႆ ဢၵျီႇၸၼ်ႇႁဝ်းၶႃႈ တီႈၸႃႉတေႃႇတီႈသုတ်း သူးတွင်းၵၢပ်ႈသေၵမ်းၶႃႈ။ ၸဝ်ႈဢၼၼ်ႇတတၼ်းၶူး ပေႃႈၽြႃးပဵၼ်ၸဝ်ႈ ၸဝ်ႈဢၼ်သုင်ဢၼ်မျၢတ်ႈ ၽြႃးႁဝ်းၶႃႈ ပေႃႈထႃႇဝရႃႉၽြႃးတီႈၶႃႈ ၵွပ်ႈပိူဝ်ႈသူးၵျေးၸူးတေႃႇတၢင်းလီမင်ႇၵလႃႇၸဝ်ႈႁဝ်းၶႃႈ ႁူမ်ၸူမ်းလႄႈ မီးယူႇလူၺ်ႈၵၼ်တင်းႁဝ်းၶႃႈ လႆႈၵႂႃႇလႆႈမႃး လႆႈတူင်ႉလႆႈၼိုင် လႆႈဢသၢၵ်ႈလိပ်းသေ ဢမ်ႇၵႃး 2025 ၶု ပေႃႈၽြႃးပဵၼ်ၸဝ်ႈ ပၼ်တၢင်းဢၼ်ဢသၢၵ်ႈလိပ်း လႆႈယူႇလီၵိၼ်ဝၢၼ် လႆႈလွတ်ႈၽေးလွတ်ႈလၢၼ်ႇ လႆႈတဵမ်မႃး 11 လိူၼ်တဵမ်တဵမ်ယဝ်ႉ လႆႈဢသၢၵ်ႈလိပ်းလႄႈ တၢင်ႇၵျေးၸူးပေႃႈၽြႃးပဵၼ်ၸဝ်ႈယႂ်ႇၼႃႇၶႃႈဢေႃႈ။ ၶိင်ႇယၢမ်းမိူဝ်ႈလဵဝ် ဢၼ်ႁဝ်းၶႃႈပဵၼ်ပီႈၼွင်ႉတႆး ယူႇၵေႃႉတီႈၵေႃႉတၢင်း ဢသျေႉတၢင်းသေဢမ်ႇဝႃႈ ဢၼဝ်ႉတၢင်းသေဢမ်ႇဝႃႈ ပဵၼ်ႁူဝ်ၸႂ်ဢၼ်လဵဝ်ၵၼ်သေယဝ်ႉလႄႈ ႁူမ်ႈၵၼ် တေလႆႈႁဵတ်းဝတ်ႉၵူဝ်းၵွႆႇ ယွင်ႈယေႃး ထေႃးပၼႃႇၵတိသႃႇႁဝ်းၶႃႈယူႇ။ ၶမ်းမၢႆၸီႇၸႅၼ်ႇႁဝ်းၶႃႈ တၢင်းဢၼ်တေလႆႈႁဵတ်းဝတ်ႉၵူဝ်းၵွႆႇၸဝ်ႈၼၼ်ႉၵေႃႈ ၼိုင်ႈဢၼ်ၼိုင်ႈဢၼ် တီႈၸႃႉတေႃႇႁေႃတီႈသုတ်း ပေႃႈၽြႃးပဵၼ်ၸဝ်ႈ ၸွႆႈသဵၼ်ႈလူင်မႃးၵိင်ႇဝၢပ်ႈလႄႈ ပုင်ႇပၼ်တၢင်းလီမင်ႇၵလႃႇသေၵမ်းတီႈၶႃႈ။ ၵမ်းၼိုင်ႈ ႁဝ်းၶႃႈတေလႆႈထွမ်ႇငိၼ်းဢဝ် ၼုၵ်ႈၵပတ်ႉတြႃးတေႃႇသႃႇႁဝ်းၶႃႈၵၼ်ၼေႃႈ။ သြႃႇတေႃႇလူင်ႁဝ်းၶႃႈ တၢင်းဢၼ်မႄးႁႅၼ်းဝႆႉၼၼ်ႉ ၶႅၼ်းတေႃႈသႃႇႁဝ်းၶႃႈ မီးယူႇလူၺ်ႈၵၼ်ၼင်ႇမၼ်းၸဝ်ႈ တီႈၸႃႉတေႃႇႁေႃတီႈသုတ်း ႁႂ်ႈလႆႈၽိတ်ႉသိၵ်ႈၵႂၢမ်းဢၼ်မႃးၵႃႈတီႈ ပေႃႈၽြႃးပဵၼ်ၸဝ်ႈ ဢၼ်ၼႅၼ်ႈငၢမ်းသေယဝ်ႉလႄႈ ႁဝ်းၶႃႈၵေႃႉဢၼ်လႆႈထွမ်ႇငိၼ်း ၵူႈၵေႃႉၵူႈၵူၼ်း ႁႂ်ႈလႆႈပဵၼ်ဢဵၼ်ပဵၼ်ႁႅင်း ပုၼ်ႈတႃႇဝိၺိၺ်ႇႁဝ်းၶႃႈသေယဝ်ႉ ဢမ်ႇၵႃး ႁဵတ်းၸွမ်းႁွမ်းပၢႆသေလႄႈ ဢသၢၵ်ႈလိပ်းၵႂႃႇတၢင်းၼႃႈလႆႈၼၼ်ႉ မႃးသႃႇသေၵမ်း။ ဢဝ်ၶပ်ႉမၢႆၸီႇၸႅၼ်ႇ တီႈၸႃႉတေႃႇႁေႃတီႈသုတ်း သူးတွင်းသၵၢပ်ႈ ဢိင်ပိုင်ႈၵႃႈၼႂ်း ၼႃႇမမျၢတ်ႈၸဝ်ႈယေႇသုလႄႈ ဢသၢၵ်ႈပိဝ် ၼႂ်းတၢင်းဢၼ်ႁဵတ်းဝတ်ႉၵူဝ်းၵွႆႇ ၽြႃးပဵၼ်ၸဝ်ႈၵႂႃႇယူႇၶႃႈ။ ဢႃႇမဵၼ်ႇ။ ၶိင်ႇယၢမ်းမိူဝ်ႈလဵဝ် ႁဝ်းၶႃႈတေလႆႈထွမ်ႇငိၼ်းဢဝ် သြႃႇၸၢႆးလူင် တေမႃးဢွၼ်ႁူဝ်သေ ႁဵတ်းၵႂၢမ်းယွင်ႈယေႃး ၽြႃးပဵၼ်ၸဝ်ႈ Praise and Worship ၵႂႃႇယူႇၶႃႈ။ ၽိတ်ႈပၢင်းဢဝ်ထိုင် သြႃႇၸၢႆးလူင်ယူႇၶႃႈ။ ဢေႃႈၶႃႈ မႂ်ႇသုင် sorry ၶႃႈ ပီႈၼွင်ႉတႆး ဢၼ်မီးယူႇၵူႈတီႈတီႈ ၵူႈမိူင်းမိူင်း ဝၼ်းမိူဝ်ႈၼႆႉ ၽြႃးပဵၼ်ၸဝ်ႈ ႁၢင်ႈႁႅၼ်းပၼ်ႁဝ်းၶႃႈၶႃႈၼေႃႈ တႃႇတေလႆႈမႃးထူပ်းၺႃးၵၼ်ထႅင်ႈပၢတ်ႈၼိုင်ႈ ၵျေးၸူးမၼ်းၸဝ်ႈၼႆႉ ယႂ်ႇမျၢတ်ႈၼႃႇၼႆၶႃႈၼေႃႈ။ ဢွၼ်တၢင်းသုတ်း ၶႃႈၶႂ်ႈယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၶႃႈၼေႃႈ။ ၶႃႈတႄႉယူႇတီႈ ၽၢႆႇပွတ်းတၢင်းဝၼ်းတူၵ်းၶႃႈၼေႃႈ ဢၼ်ယူႇၵႆသေတႃႉၵေႃႈ ဝၼ်းမိူဝ်ႈၼႆႉ ဢၼ်ႁဝ်းၶႃႈလႆႈမႃးထူပ်းၵၼ်ၼႂ်းၸုမ်းသဵင်ႈၵႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ ဢၼ်တူၺ်းဝႆႉၼႂ်း Facebook Live ၼႆႉၵေႃႈ ႁဝ်းၶႃႈၼႆႉပဵၼ်ဢၼ်လဵဝ်ၵၼ်ၶႃႈ။ ၼႂ်းၸဝ်ႈၶရိတ်ႉၼႆႉ ႁဝ်းၶႃႈ ဢမ်ႇၸႂ်ႈဝႃႈ ၽၢႆႇပုၼ်ႉၽၢႆႇၼႆႉ ဢမ်ႇၸႂ်ႈဝႃႈ ႁဝ်း ၼီႈယႃႇတီႈတႃႉႁဝ်းၶႃႈ ဢမ်ႇပိူင်ႈၵၼ်သေတႃႉၵေႃႈ ႁဝ်းၶႃႈၼႆႉပဵၼ်ဢၼ်လဵဝ်ၵၼ်ၶႃႈ။ ဢေႃႈ ၼႂ်းၸဝ်ႈၶရိတ်ႉၼႆႉၶႃႈၼေႃႈ ယွၼ်ႉပိူဝ်ႈသင်ၶႃႈလႃႇၼႆ ႁဝ်းၶႃႈၵူဝ်းၵွႆႇၼႆႉ ၽြႃးပဵၼ်ၸဝ်ႈသူႇလဵဝ်ၵူၺ်းၶႃႈ။ ႁဝ်းၶႃႈပဵၼ်လုၵ်ႈယိင်းၸဝ်ႈ လုၵ်ႈၸၢႆးၸဝ်ႈ ၽြႃးပဵၼ်ၸဝ်ႈ ဢၼ်လဵဝ်ၵူၺ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ယွၼ်ႉပိူဝ်ႈဝႃႈ ၵျေးၸူးမဵတ်ႉတႃႇၽြႃးပဵၼ်ၸဝ်ႈ ဢွၼ်သူင်ႇၼႄတၢင်းႁဝ်းၶႃႈၼေႃႈ ဢၼ်ႁဝ်းၶႃႈလႆႈၵပ်းသိုပ်ႇၵၼ် ႁဝ်းၶႃႈလႆႈႁဵတ်းဝတ်ႉၵူဝ်းၵွႆႇသေလႄႈ ယွၼ်းသူးပုၼ်ႈတႃႇဝၢၼ်ႈမိူင်းႁဝ်းၶႃႈ ယွၼ်းသူးပုၼ်ႈတႃႇသႃႇသၼႃႇတႆးႁဝ်းၶႃႈ မႃးၼႆၸိုင်ၶႃႈၼေႃႈ မိူဝ်ႈဝၼ်းၼႆႉၸိုင် တဵမ်မႃး 200 ၵမ်းတဵမ်တဵမ်ၶႃႈၼေႃႈ။ မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ၽြႃးပဵၼ်ၸဝ်ႈမီးဝႆႉၸွမ်းႁဝ်းၶႃႈ ပၼ်ဢဵၼ်ပၼ်ႁႅင်းႁဝ်းၶႃႈ တေလႆႈႁဵတ်းတေႃႇထိုင်လႆႈမႃး ဝၼ်းမိူဝ်ႈၼႆႉၶႃႈၼေႃႈ။ ဢဵၼ်ႁႅင်း ပေႃးဝႃႈဢဝ်ဢဵၼ်ႁႅင်းၵူၼ်းႁဝ်းဝႃႈၼႆတႄႉ မၼ်းၸႃႉတေပဵၼ်မႃး မၼ်းၵေႃႈဢမ်ႇငၢႆႈၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈၼေႃႈ။ ၶမ်ႈၶိုၼ်းၼၼ်ႉၵေႃႈ ၶႃႈႁၢင်ႈႁႅၼ်းဝႆႉၵႂၢမ်းပုၵ်ႈၼိုင်ႈၶႃႈၼေႃႈ။ ဢၼ်ၵႂၢမ်းၽၢႆႇဢင်းၵိတ်ႉဝႃႈ How great is our God ၼႆၶႃႈၼေႃႈ။ ယွၼ်ႉပိူဝ်ႈၽြႃးပဵၼ်ၸဝ်ႈႁဝ်းၶႃႈၼႆႉ ပဵၼ်ၸဝ်ႈဢၼ်လီဢၢမ်းၼႆၶႃႈၼေႃႈ။ ၶႃႈတေဢဝ်ၵႂၢမ်းၼႆႉသေ ယွင်ႈယေႃးၵုင်ႇမုၼ်ၽြႃးပဵၼ်ၸဝ်ႈၵႂႃႇၼႆၶႃႈ။ ဢူဝ်ႇၶေႇ မီးၵႃႈၼႆႉ။ မုၼ်ၽုင်းယႂ်ႇၸဝ်ႈႁေႃၶမ်း မီးယူႇဝႆႉၼိူဝ်ႁဝ်း ႁႂ်ႈႁဝ်းၶႃႈလႆႈမူၼ်ႈသိူဝ်း ႁႂ်ႈႁဝ်းၶႃႈလႆႈမူၼ်ႈသိူဝ်း သႅင်လႅင်းႁူမ်ႈႁွမ်ၸဝ်ႈဝႆႉ ႁႂ်ႈတၢင်းလပ်းသိင်ႇႁၢႆဝႆႉ လႆႈႁွင်ႉသႅၼ်ၸွမ်းသဵင်ၸဝ်ႈ လႆႈႁွင်ႉသႅၼ်ၸွမ်းသဵင်ၸဝ်ႈ လီဢၢမ်း ၸဝ်ႈႁဝ်းၶႃႈ ႁဝ်းႁွင်ႉၵႂၢမ်းလီဢၢမ်း ၸဝ်ႈႁဝ်းၶႃႈ ၵူၼ်းတင်းလၢႆတေႁႃ တၢင်းလီဢၢမ်း ဢၼ်ၸဝ်ႈႁဵတ်း။ ဝၼ်းတီႈၸဝ်ႈမီးယူႇဝႆႉ ၶၢဝ်းယၢမ်းၸဝ်ႈယိပ်းၵမ်ဝႆႉ တေၸႃႉလႆႈမိူဝ်းသဵင်ႈသုတ်း တေၸႃႉလႆႈမိူဝ်းသဵင်ႈသုတ်း သမ်ႉပႃးပဵၼ်ၽြႃးၼိုင်ႈလဵဝ်။ ပေႃႈၸဝ်ႈ လုၵ်ႈၸဝ်ႈ ဝိၺိၺ်ႇၸဝ်ႈ လႄႈၸဝ်ႈပဵၼ်ၶုၼ်ႁေႃၶမ်း လႄႈၸဝ်ႈပဵၼ်ၶုၼ်ႁေႃၶမ်း လီဢၢမ်း ၸဝ်ႈႁဝ်းၶႃႈ ႁဝ်းႁွင်ႉၵႂၢမ်းလီဢၢမ်း ၸဝ်ႈႁဝ်းၶႃႈ ၵူၼ်းတင်းလၢႆတေႁၼ် တၢင်းလီဢၢမ်း ဢၼ်ၸဝ်ႈႁဵတ်း။ လီဢၢမ်း ၸဝ်ႈႁဝ်းၶႃႈ ႁဝ်းႁွင်ႉၵႂၢမ်းလီဢၢမ်း ၸဝ်ႈႁဝ်းၶႃႈ ၵူၼ်းတင်းလၢႆတေႁၼ် တၢင်းလီဢၢမ်း ဢၼ်ၸဝ်ႈႁဵတ်း။ ၸိုဝ်ႈတင်းမူတ်းတင်းသဵင်ႈ ယုၵ်ႉယွင်ႈမုၼ်ၽုင်းၸဝ်ႈယႂ်ႇမျၢတ်ႈ ႁူႉၸၵ်းၶႃႈၼႆတႄႉ ႁွင်ႉၵႂၢမ်း တၢင်းလီဢၢမ်း။ လီဢၢမ်း ၸဝ်ႈႁဝ်းၶႃႈ ႁဝ်းႁွင်ႉၵႂၢမ်းလီဢၢမ်း ၸဝ်ႈႁဝ်းၶႃႈ ၵူၼ်းတင်းလၢႆတေႁၼ် တၢင်းလီဢၢမ်း ဢၼ်ၸဝ်ႈႁဵတ်း။ ဢေႃႈၶႃႈ ဢၼ်ပဵၼ်မႃးတင်းသဵင်ႈတင်းမူတ်းၼႆႉ ပေႃးႁဝ်းၶႃႈၶိုၼ်းမႃးဝူၼ်ႉတူၺ်းၶႃႈၼေႃႈ မၼ်းပဵၼ်လွင်ႈတၢင်းလီဢၢမ်းလၢႆလၢႆၶႃႈ။ ယွၼ်ႉပိူဝ်ႈသင်ၶႃႈလႃႇၼႆ ဝၼ်းမိူဝ်ႈၼႆႉႁဝ်းၶႃႈ ဢသၢၵ်ႈလိပ်းသေဢမ်ႇဝႃႈ ဝၼ်းမိူဝ်ႈၼႆႉႁဝ်းၶႃႈ တိုၵ်ႉမီးယူႇၼႂ်းမိူင်းၵူၼ်းၼႆႉသေဢမ်ႇဝႃႈ တင်းသဵင်ႈတင်းမူတ်း မၼ်းပဵၼ်လွင်ႈတၢင်းလီဢၢမ်းၶႃႈ။ ဢၼ်ႁဵတ်းပဵၼ်တၢင်းလီဢၢမ်းၼႆႉ မၼ်းပဵၼ်ၽြႃးပဵၼ်ၸဝ်ႈၶႃႈ ဝၼ်းမိူဝ်ႈၼႆႉၼေႃႈ ႁႂ်ႈႁဝ်းၶႃႈလႆႈ သုတ်ႇလူမ်းၶဝ်ႈသုတ်ႇလူမ်းဢွၵ်ႇသေဢမ်ႇဝႃႈ ႁဝ်းၶႃႈလႆႈယူႇလီၵိၼ်လီ သေဢမ်ႇဝႃႈ ဢၼ်ပဵၼ်မႃးတင်းသဵင်ႈတင်းမူတ်းၼႆႉ မၼ်းပဵၼ်လွင်ႈတၢင်းလီဢၢမ်းၶႃႈ။ ၽြႃးပဵၼ်ၸဝ်ႈ ၵျေးၸူးမၼ်းၸဝ်ႈၼႃႇ ႁဝ်းၶႃႈထုၵ်ႇလီယွင်ႈယေႃးသေလႄႈ ဢသၢၵ်ႈလိပ်းၵႂႃႇႁင်းၽႂ်မၼ်းသေလႄႈ ႁႂ်ႈၽုင်းတၵူဝ်းမၼ်းၸဝ်ႈ လႆႈထၢင်ႇသႃးမႃးၼႆ ႁႂ်ႈၽြႃးပဵၼ်ၸဝ်ႈ ၸႂ်ႉသွႆသုင်းတိုဝ်း ႁဝ်းၶႃႈၵူႈၵေႃႉၵူၼ်းသေၵမ်းၶႃႈ။ ဢႃႇမဵၼ်ႇ။ မီးတၢင်းဢၼ်ၶွပ်ႈၸႂ်ယႂ်ႇထိုင်ၵၼ်ၼေႃႈ သြႃႇၸၢႆးလူင်ႁဝ်းၶႃႈ ယႂ်ႇယႂ်ႇၼမ်ၼမ်ၶႃႈ။ သိုပ်ႇသေယဝ်ႉလႄႈ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီသေၵမ်း။ ၶိင်ႇယၢမ်းမိူဝ်ႈလဵဝ် ပုၼ်ႈတႃႇတေလႆႈသူးတွင်း ပျေႉပျေႉၸုမ်ႇၸုမ်ႇ ပုၼ်ႈတႃႇသႃႇသၼႃႇတႆးႁဝ်းၶႃႈသေဢမ်ႇဝႃႈ ပုၼ်ႈတႃႇဝၢၼ်ႈမိူင်းႁဝ်းၶႃႈသေဢမ်ႇဝႃႈ ပေႃးသေၵေႃႉသေၵူၼ်း ၶႂ်ႈမီးၼႂ်းလွင်ႈတၢင်းဢၼ် သူးတွင်းပၼ်ထိုင်ၼၼ်ႉၸိုင် ၶၢမ်ႇသၢၵ်ႈသေႇမႃးလႆႈယူႇၶႃႈ။ ပဵၼ်ဢၶိင်ႇဢၼ် ပႃးသႅင်ပုတ်ႉတေသူးတွင်းပုၼ်ႈႁဝ်းၶႃႈ တင်းသဵင်ႈယူႇၶႃႈ။ ဢေႃႈ ၶမ်ႈၼႆႉၵေႃႈ ၶႃႈၶႂ်ႈတၢင်ႇပျႃးၼႄ လွင်ႈတၢင်းဢၼ်ပဵၼ်ၸိူင်ႉၼႆၶႃႈၼေႃႈ။ တေႃႈလဵဝ်ႁဝ်းၶႃႈ ပဵၼ်သင်ၶႃႈလႃႇ ၶႃႈၵေႃႈ ယွၼ်ႉပိူဝ်ႈႁဵတ်းၵၢၼ်သုၼ်ႇတူဝ် ပၢႆးမၢၵ်ႈမီးၶႃႈၼေႃႈ ၵႃႈတီႈၼႆႈ ပေႃးယဝ်ႉၵေႃႈ တေႃႈလဵဝ်ၼႆႉ ၶၢဝ်းၵတ်းၽႅဝ်မႃးၶႃႈၼေႃႈ။ ၶၢဝ်းၵတ်း ဢမ်ႇႁိုင်ၼၼ်ႉၵေႃႈ သၼူဝ်းၶႃႈၼႆ တေတူၵ်းၼႆၵေႃႈ ၵၢၼ်ၵေႃႈ သုတ်းယွမ်းၵႂႃႇလႄႈ လွႆးၵၢၼ်ၵေႃႈ တေမွတ်ႇ တေႁၢႆ တေဝၢႆးၵႂႃႇၶႃႈၼေႃႈ။ ၸႂ်ဢိတ်းဢွၼ်ႇတႄႉ ၵၢၼ်ၼႆႉ တေမီးဢိတ်းဢႃႈ။ ၶႃႈၵေႃႈ တိုၵ်ႉဝူၼ်ႉဝႆႉ ၼႂ်း 3-4 လိူၼ် ၼၼ်ႉၵေႃႈ 4-5 လိူၼ်ၼႆႉ တေႁဵတ်းၵၢၼ်သင်ၼႆၵေႃႈ ဝူၼ်ႉပႆႇပွင်ႇၶႃႈၼေႃႈ။ တႄႇဝႃႈ ၶႃႈလႆႈ တၢင်းမႆႈၸႂ်ၼႆႉ မီးႁႃႉၼႆၵေႃႈ မီးယူႇ။ တႄႇဝႃႈ မႆႈၸႂ်ၼႃႇ ဢလႃးၼႆႉၵေႃႈ ၸႂ်ႈၶႃႈၼေႃႈ။ ယွၼ်ႉသင်ၶႃႈလႃႇၼႆ ၶႃႈဢႃးၵူဝ်းၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈ တေႁၢင်ႈႁႅၼ်းပၼ် ၵၢၼ်ငၢၼ်းဢၼ်မႂ်ႇႁႃႉ မၼ်းၵေႃႈ ဢီႈသင်တေမႃးၼႆၵေႃႈ ႁဝ်းၶႃႈ ပႂ်ႉထႃႈ မုင်ႈထႃႈဝႆႉ ၽြႃးပဵၼ်ၸဝ်ႈ တေပၼ်တၢင်းလီ တီႈႁဝ်းၶႃႈယူႇၼႆၶႃႈၼေႃႈ။ ၶႃႈၵေႃႈ မုင်ႈမွင်းဝႆႉ ပုၼ်ႈတႃႇၶၢဝ်းၵတ်းၼႆၶႃႈၼေႃႈ။ တေႁဵတ်းသင်ၼႆၵေႃႈ ႁႂ်ႈၽြႃးပဵၼ်ၸဝ်ႈ ၼႄပၼ်သဵၼ်ႈတၢင်းၶႃႈသေၵမ်းၼႆ ယွၼ်းသူးပၼ်ဢိတ်းၼိုင်ႈၶႃႈ။ ၸွင်ႇမီးထႅင်ႈဢႃႈ။ ႁဝ်းၶႃႈ ပုၼ်ႈတႃႇမိူင်းတႆးလူင်ႁဝ်းၶႃႈၼႆႉ ၼင်ႇႁိုဝ်တေၸဵဝ်းၽင်ႇၸိုၼ်ႈၵတ်းယဵၼ် လႆႈမီးၶုၼ်လီၶုၼ်ငၢမ်း ဢၼ်ႁၵ်ႉၶႃႈမၢၼ်ႈၵူၼ်းမိူင်းတႄႉတႄႉ ဢၼ်မီးတၢင်းဢၼ်လူဝ်ႇသေၵူဝ်ႁႄၽြႃး ဢၼ်ၼႂ်းၸႂ်ၶဝ် ၽုၺ်ႇႁပ်ႉတၢင်းႁၵ်ႉၽြႃးၼေႃႈ။ ၵွပ်ႈပိူဝ်ႈမၢၼ်ႈမိူင်းသုၵ်ႉၼႆၼႆႉ လုၵ်ႈဢွၼ်ႇၼုမ်ႇၶဝ်ၵေႃႈပႆ လုၵ်ႈဢွၼ်ႇၼုမ်ႇၶဝ်ၵေႃႈ ဢမ်ႇလႆႈသွၼ်လိၵ်ႈသွၼ်လၢႆး ပိင်ႇၺႃႇလီလီငၢမ်းငၢမ်းၶႃႈ။ သဵၼ်ႈတႃႈသၢႆတၢင်း ဢၼ်တေၵႂႃႇတေပႆ လွင်ႈယူႇသဝ်းၵိၼ်ၶူပ်း တၢင်းႁူမ်ႇလူမ်ႈ တၢင်းဢၼ်သၵ်ႉသႃႇၸႂ် မီးတင်းၼမ်ၶႃႈ ဢွင်ႈလီတင်းၼမ်။ ၵွပ်ႈၼႆ ၵူႈၼႂ်ဝၼ်းၶမ်ႈ ႁဝ်းၶႃႈၵေႃႈ ႁွင်ႉသႅၼ်ႁွင်ႉႁႃ တီႈၸဝ်ႈၽြႃး ၵွပ်ႈပိူဝ်ႈမၼ်းၸဝ်ႈပဵၼ် ၶုၼ်ႁေႃၶမ်း ၼိူဝ်ၶုၼ်ႁေႃၶမ်း။ ၵွပ်ႈၼႆ ႁဝ်းၶႃႈ သူးတွင်းပုၼ်ႈဝၢၼ်ႈပုၼ်ႈမိူင်း လႄႈ တွၼ်းၼႃႈသေပိူၼ်ႈ မိူင်းတႆးႁဝ်းၶႃႈၼႆႉ ၶဝ်ၸိူဝ်းယိပ်းၵွင်ႈယိပ်းၵၢင်ႇၵေႃႈ ၼႂ်းၸႂ်ၶဝ် ၼင်ႇႁိုဝ် ၶဝ်တေတွင်းတႃႇ ႁပ်ႉဢဝ် တၢင်းႁၵ်ႉၽြႃးပဵၼ်ၸဝ်ႈ ၼင်ႇႁိုဝ်ၶဝ်တေမီးတၢင်းဝူၼ်ႉ ပုၼ်ႈၶႃႈမၢၼ်ႈၵူၼ်းမိူင်း လိူဝ်တွၼ်းၼႃႈသေ တႃႇသုၼ်ႇတူဝ်ၶဝ်ၼၼ်ႉၶႃႈၼေႃႈ။ ၸွင်ႇမီးထႅင်ႈဢႃႈ။ ပေႃးဝႃႈဢမ်ႇမီးယဝ်ႉၵေႃႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႄႈ သႃႇထုသႃႇၸႂ် ၵပ်းသိုပ်ႇတေႃႇ လၢတ်ႈတေႃႇၽြႃးပဵၼ်ၸဝ်ႈ တီႈလဵဝ်ၵၼ်ၶႃႈ။ ဢူးပေႃႈထေႃးရၽႃး ပေႃႈၽြႃးပဵၼ်ၸဝ်ႈ ပေႃႈၸဝ်ႈၵျေးၸူး ၸဝ်ႈယေႇသုၶရိၸ်ႈတီႈၶႃႈ ယွင်ႈယေႃး ယွင်ႈယေႃး တၢင်ႇၵျေးၸူးၸဝ်ႈ ဢမ်ႇသုတ်းဢမ်ႇသဵင်ႈယဝ်ႉတီႈၶႃႈ။ ၶႃႈၶဝ် သူၺ်ႇပီႈမဵဝ်းၼွင်ႉ ယူႇတီႈၸမ်တီႈၵႆ ယူႇမိူင်းယႂ်ႇမိူင်းလူင် ဝဵင်းလဵၵ်ႉဝဵင်းၼွႆႉ ယူႇၵူႈတီႈၵူႈတၢင်းယူႇ ဢမ်ႇဝႃႈ ဢမ်ႇလၢတ်ႈၸိုဝ်ႈလၢတ်ႈသဵင် ဢမ်ႇလၢတ်ႈတီႈယူႇတီႈသဝ်းၵေႃႈ သဝ်းၶဝ်ႁူႉၸႅင်ႈလႅင်းႁၼ် တႃပွတ်ႇႁူဝ်ၸႂ်ၶႃႈၶဝ် သဵင်ႈသဵင်ႈယဝ်ႉတီႈၶႃႈ။ ယွၼ်းဢဝ်သၵမ်ႇၼႂ်းသဝ်းၶႃႈ ၶႅၼ်းတေႃႈသဝ်းၶႃႈ လူင်းမႃးမီးယူႇလူၺ်ႈၵၼ်တင်းၶႃႈၶဝ် ပၼ်သၢႆလူမ်းဢၼ်လီၵၼ်ၼိူဝ်ၶႃႈၶဝ်လႄႈ ၵပ်းသိုပ်ႇယွင်ႈယေႃး တၢင်ႇၵျေးၸူးသဝ်းၶႃႈ လီလီငၢမ်းငၢမ်းၼၼ်ႉသေၵမ်းတီႈၶႃႈ။ ဢူးပေႃႈၽြႃးပဵၼ်ၸဝ်ႈတီႈၶႃႈ ၶႃႈၶဝ် မၢင်ၵေႃႉမၢင်ၵူၼ်းၵေႃႈ ယူႇၼႂ်းၶၢဝ်းတၢင်းၶိင်ႇႁူဝ်ၶမ်ႈယူႇ၊ မၢင်ၵေႃႉမၢင်ၵူၼ်းၵေႃႈ ၶိင်ႇၵၢင်ၼႂ်ၸဝ်ႉယူႇ၊ မၢင်ၵေႃႉမၢင်ၵူၼ်းၵေႃႈ ၶိင်ႇၵၢင်ဝၼ်းတဵင်ၵေႃႈ မီးယူႇတီႈၶႃႈ။ ပဵၼ်ၸိူင်ႉႁိုဝ်ယႃႇႁိုဝ်ၵေႃႈ သဝ်းၶႃႈ ပၼ်ဢသၢၵ်ႈလိပ်းၶႃႈၶဝ် ၵူႈၵေႃႉၵူႈၵူၼ်း ၵႃႈၼႂ်းၶၢဝ်းတၢင်းၶႃႈၶဝ် ၼႂ်းတၢင်းဢၼ်ၶႃႈၶဝ် ၵႂႃႇၵႂႃႇမႃးမႃး ၼႂ်းတၢင်းဢၼ်ၶႃႈၶဝ် လႆႈႁဵတ်းလႆႈသၢင်ႈ လႆႈၸမ်လႆႈပွင် ၵူႈၸိူဝ်ႉၵူႈမဵဝ်း ၼႂ်းတၢင်းဢၼ်ၶႃႈၶဝ် ယူႇလီၸိၼ်ဝၢၼ် ၵူၺ်းဢမ်ႇၵႃး လႆႈထူၺ်ႈၸႂ်ၶဝ်ႈထူၺ်ႈၸႂ်ဢွၵ်ႇ ၼႂ်းသူးၵျေးၸူးသဝ်းၶႃႈ ၵူႈၶိင်ႇၵူႈၶၢဝ်းၵူႈၼႃႇရီႇ ယွင်ႈယေႃး တၢင်ႇၵျေးၸူးၸဝ်ႈ ဢမ်ႇသုတ်းဢမ်ႇသဵင်ႈယဝ်ႉတီႈၶႃႈ။ ၵႃႈၼႂ်းၶၢဝ်းတၢင်းၶိင်ႇသဵင်ႈ တွၼ်ႈၼႆႉၸိုင် ၶႃႈၶဝ်ႁဵတ်းဝႃႈ လူဝ်ႇသေၵူဝ်ယမ်သဝ်းၶႃႈ ဢမ်ႇလၢတ်ႈၵေႃႈ သဝ်းၶႃႈ ႁူႉၸႅင်ႈလႅင်းႁၼ် ၼႂ်းတၢင်းဢၼ်ၶႃႈၶဝ် ႁဵတ်းဝႃႈ ယွင်ႈယေႃးသဝ်းၶႃႈ ၵူႈပၢတ်ႈၵူႈပၢတ်ႈ ၼႂ်းဝၼ်းသၼေႇၼႆႉ ယူႇတီႈၶႃႈ သဝ်းၶႃႈ လူင်းမႃးဢုပ်ႉပိူင်ႇလႄႈ ၼႂ်းတၢင်းဢၼ်ႁဵတ်းဝႃႈ ၵူဝ်းၵွႆႇသဝ်းၶႃႈ ႁႂ်ႈပဵၼ်တၢင်းဢၼ် ယႂ်ႇၵႂၢင်ႈၼမ်ၶိုၼ်ႈမႃးလႄႈ ပိုၼ်ၽုင်းသဝ်းၶႃႈ တၢင်ႇသၢၼ်း ၼႂ်းတၢင်းဢၼ်ႁဵတ်းဝႃႈ သူးတွင်းသဝ်းၶႃႈလႄႈ ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်ၼၼ်ႉသေၵမ်းတီႈၶႃႈ။ ယွင်ႈယေႃး ယွင်ႈယေႃး တၢင်ႇၵျေးၸူးၸဝ်ႈ ဢမ်ႇသုတ်းဢမ်ႇသဵင်ႈယဝ်ႉတီႈၶႃႈ။ ၶိင်ႇသဵင်ႈ တွၼ်ႈၼႆႉၸိုင် ၼႂ်းတၢင်းဢၼ်ၶႃႈၶဝ် တေလဝ်ႈတေယွၼ်းၼၼ်ႉ ႁႂ်ႈပႄႉၸုမ်ႇၼင်ႇဢလူဝ်ႇသဝ်းၶႃႈ ၵူႈၸိူဝ်ႉၸိူဝ်ႉ ၵူႈမဵဝ်းမဵဝ်းသေၵမ်းၶႃႈ။ ၵႃႈၼႂ်းၶၢဝ်းတၢင်း ၶိင်ႇသဵင်ႈ တွၼ်ႈၼႆႉၼၼ်ႉ ၶႂ်ႈသူးတွင်းသူင်ႇမဵတ်ႉတႃႇၵၼ်ၼေႃႈ လုၵ်ႈလဵၵ်ႉလၢင်းၶုင်ၶႃႈၶဝ် ဢၼ်လႆႈသွၼ်ဢတၢတ်ႈပိင်ႇၺႃႇ လေႃးၵၼႆႉ ၼင်ႇႁိုဝ်ၶႃႈၶဝ် ၵူႈၵေႃႉၵူႈၵူၼ်း ၼႂ်းတၢင်းဢၼ်ၶႃႈၶဝ် လႆႈၼႄတၢင်းပၼ်ၼၼ်ႉ ၼင်ႇႁိုဝ်တေပဵၼ်လုၵ်ႈလဵၵ်ႉ ဢၼ်ယႂ်ႇၼမ် ယႂ်ႇၼမ်မႃး ယႂ်ႇၵႃႈတီႈၽၢႆႇၼႃႈသဝ်းၶႃႈ ၵူၺ်းဢမ်ႇၵႃး ၵႃႈတီႈၽၢႆႇၼႃႈၵူၼ်းၵေႃႈ တေလႆႈၼႃႈလႆႈတႃလႆႈၼၼ်ႉ သဝ်းၶႃႈ ဢုပ်ႉပိူင်ႇပၼ်တၢင်းလီ ပၼ်ၺၢၼ်ႇပိင်ႇၺႃႇ ပၼ်သမႃႇသတိသေၵမ်း။ ၵူၼ်းဢၼ်ဢမ်ႇလႆႈသွၼ်ဢဝ် ဢတၢတ်ႈပိင်ႇၺႃႇ လုၵ်ႈလဵၵ်ႉလၢင်းၶုင်ၶႃႈၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်ၼၼ်ႉၵေႃႈ သဝ်းၶႃႈ ဢုပ်ႉပိူင်ႇလႄႈ ပၼ်တၢင်းလီ ဢွၼ်သူင်ႇၵၼ်ၼိူဝ်ၶဝ် ၼင်ႇႁိုဝ်ၶဝ်တေမီးၺၢၼ်ႇပိင်ႇၺႃႇ သမႃႇသတိ မီးတၢင်းဢၼ်ယူႇလီၵိၼ်ဝၢၼ် တူၵ်းႁွတ်ႈတူၵ်းထိုင်ၵၼ်ၼိူဝ်ၶဝ် ၵူႈၵေႃႉၵူႈၵူၼ်းၵေႃႈ သဝ်းၶႃႈ ဢုပ်ႉပိူင်ႇလႄႈ ၼႄတၢင်းပၼ် ဢွၼ်သူင်ႇသေၵမ်းၶႃႈ။ ဢူးပေႃႈၽြႃး ၽြႃးပေႃႈၽြႃးပဵၼ်ၸဝ်ႈတီႈၶႃႈ သူးတွင်းသူင်ႇမဵတ်ႉတႃႇၵၼ်ၼိူဝ် ၵူၼ်းဢၼ်ၸဵပ်းၶႆႈမဵတ်းလိူင်ၵႃႈလီ ၵၢင်တႃၵၢင်တၢင်းယူႇၵႃႈတီႈ သီႇယုင်ႇႁူင်းယႃ ယူႇၼႂ်းထိူၼ်ႇၼႂ်းၶိူဝ်း ယူႇတီႈၼမ်ႉၼႂ်းၼွင်သေဢမ်ႇဝႃႈ သဝ်းၶႃႈ ဢုပ်ႉပိူင်ႇပၼ်တၢင်းလီလႄႈ ပၼ် ယုၵ်ႉယႃဢၼ်ၶဝ်လႆႈၵိၼ်လႆႈတၢၼ်းၼၼ်ႉၵေႃႈ သဝ်းၶႃႈ ဢုပ်ႉပိူင်ႇပၼ်တၢင်းလီသေၵမ်းတီႈၶႃႈ။ မီးၵႃႈတီႈသီႇယုင်ႇႁူင်းယႃၵေႃႈ သဝ်းၶႃႈ ဢုပ်ႉပိူင်ႇလႄႈ ပၼ်တၢင်းလီၵႃႈၼိူဝ် သြႃႇမႃႉသြႃႇဝုၼ်ႇ ဢၼ်လႆႈလူလႄၸွမ်းတူၺ်း ၼင်ႇႁိုဝ်တေမီးၸႂ်မဵတ်ႉတႃႇၵရုၼႃႇလႆႈၼၼ်ႉ သဝ်းၶႃႈ ဢုပ်ႉပိူင်ႇလႄႈ ၼႄပၼ်ပိင်ႇၺႃႇ သမႃႇသတိလႄႈ ဢွၼ်သူင်ႇၵႃႈၼိူဝ်ၶဝ် ၼင်ႇႁိုဝ်ၶဝ်တေၸႂ်ဢမ်ႇလူႉ ႁႅင်းဢမ်ႇဢူၼ်ႈ မၼ်ႈၶိူင်ႈၼႂ်းသူးၸေးသူးသဝ်းၶႃႈလႆႈၼၼ်ႉၵေႃႈ သဝ်းၶႃႈ ဢုပ်ႉပိူင်ႇပၼ်တၢင်းလီသေၵမ်းၶႃႈ။ ဢူးပေႃႈထေႃးရၽႃး ပေႃႈၽြႃးပဵၼ်ၸဝ်ႈတီႈၶႃႈ သူးတွင်းသူင်ႇမဵတ်ႉတႃႇၵၼ်ၼိူဝ် ၵူၼ်း ၽၢၵ်ႇတွၼ်ႈၼႆႉ မီးၶေႃႈပၼ်ႁႅင်း ဢေႃႈ သ ပၢႆႇ ပၢႆႇသဵင်တီႈပၼ်ၼေႃႈ ၵႂႃႇပၢတ်ႇတွၼ်ႈတၢင်းႁေ ၵမ်းသေတေႃႇႁဝ်းသမ်ႉၶိုၼ်း တေပၼ်ၵႂၢမ်းဢၼ်ၼႆႉ ႁဝ်းၶႃႈထႅင်ႈ။ ဢေႃႈၶႃႈ ဢေႃႈၶႃႈ ၽိတ်ႈပၢင်းဢဝ်ထိုင် သမႃႇပၢႆႇသဵင်ယူႇၶႃႈ။ တႄႉတေႃႈ ႁဝ်းၶႃႈတေလၢတ်ႈၵႂၢမ်းတူင်ႉတၵ်ႉဢွၼ်တၢင်းႁႃႉ။ ယဝ်ႉ ပီႈသႅင် ဢဝ်ၶၢဝ်းယၢမ်းဢွၼ်တၢင်းၶႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၵေႃႈ ပိူဝ်ႈဝႃႈၼေႃႈ ဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ် ၸိူဝ်းၵျေးၸူးၽြႃးပဵၼ်ၸဝ်ႈ ဢၼ်လီမျၢတ်ႈလႄႈၼေႃႈ မီးဢၶိင်ႇထႅင်ႈပွၵ်ႈၼိုင်ႈၼေႃႈ လႆႈၶဝ်ႈမႃးၵႃႈတီႈၼႂ်းဢၼ်ၸုမ်းၼႆႉလႄႈ တၢင်ႇၵျေးၸူးယႂ်ႇၼႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ထႅင်ႈပွၵ်ႈၼိုင်ႈ ၽြႃးပဵၼ်ၸဝ်ႈ လႆႈၵဵပ်းဢဝ်ၼေႃႈ လႆႈၵဵပ်းဢဝ် လႆႈၽႄႈမႅင်ႇပၼ်ၼေႃႈ ၵႂႃႇပၢတ်ႇၵႂၢမ်းတြႃးၽြႃးပဵၼ်ၸဝ်ႈ ၵႃႈၼႂ်းႁွင်ႈၼႆႉၵေႃႈၼေႃႈ တၢင်ႇၵျေးၸူးယႂ်ႇၼႃႇၶႃႈၼေႃႈ။ ၵႃႈၼႂ်းၵေႃႉဢၼ်လႆႈၵဵပ်းဢဝ်ၼၼ်ႉၵေႃႈ ၽြႃးပဵၼ်ၸဝ်ႈ ထၢပ်ႇထႅင်ႈသေယဝ်ႉလႄႈ ပၼ်တၢင်းဢၼ်ၶိုၼ်ႈယႂ်ႇမႂ်ႇသုင် ၼႂ်းသူးၵျေးၸူးၽြႃးပဵၼ်ၸဝ်ႈသေၵမ်းၶႃႈၼေႃႈ။ ပေႃးဝႃႈႁဝ်းၶႃႈတူၺ်းၼၼ်ႉၸိုင် တြႃးၽြႃးပဵၼ်ၸဝ်ႈၼၼ်ႉၸိုင် ပဵၼ်ဢၼ်မျၢတ်ႈလီၼႃႇၶႃႈၼေႃႈ။ ဢၼ်ႁဝ်းၶႃႈပဵၼ်ၵူၼ်းဢွၼ်ႇၼၼ်ႉၸိုင် ထိုင်တၢၼ်ႇသေတႃႉၵေႃႈၼေႃႈ ၽြႃးပဵၼ်ၸဝ်ႈလႆႈၵဵပ်းလႄႈၼေႃႈ ၼင်ႇႁိုဝ် တြႃးၽြႃးပဵၼ်ၸဝ်ႈတီႈပဵၼ်တၢင်းဢၼ် ပၼ်ဢဵၼ်ႁႅင်းႁူဝ်ၸႂ်ႁဝ်းၶႃႈၼၼ်ႉၵေႃႈၼေႃႈ ၼႂ်းဝၼ်းမိူဝ်ႈၼႆႉ တူဝ်ၶႃႈလိူၵ်ႈမႃး ၵႃႈၼႂ်းလုၵႃႇ ၵႃႈၼၼ်ႉ ၼူင်း 10 ၼႃႇ ဢွၼ် 25 ထိုင် 37 ၶႃႈၼေႃႈ။ ပဵၼ်လွင်ႈဢၼ်ၸဝ်ႈသမႃႇရိၸႂ်လီၶႃႈၼေႃႈ၊ လွင်ႈၵူၼ်းသမႃႇရိၸႂ်လီၶႃႈၼေႃႈ။ တူဝ်ၶႃႈဢမ်ႇပႆႇလၢတ်ႈတိူဝ်ႉၵေႃႈၼေႃႈ ဢၼ်သြႃႇႁဝ်းၶႃႈ ၵူႈၵေႃႉၵူၼ်းႁဝ်းၶႃႈ ယူႇၼႂ်းၼႆႉ ႁဝ်းၶႃႈၵႆႉဢၢၼ်ႇၵႆႉလႆႈငိၼ်းမႃးလၢႆပွၵ်ႈယဝ်ႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ၼင်ႇႁိုဝ် သမ်ႇမႃႇၵျၢမ်းလိၵ်ႈ ဢၼ်ပွတ်းဢွၼ်ႇၼႆႉ တီႈပဵၼ်ပူင် ဢုပမႃႇ ဢၼ်သွၼ်ႁဝ်း ဢၼ်ပၼ်ႁႅင်းႁဝ်းၶႃႈ ထိုင်ပွၵ်ႈၼၼ်ႉၵေႃႈ ႁဝ်းၶႃႈ တူၺ်းၸွမ်းၵၼ်သေၵမ်းၶႃႈၼေႃႈ။ တီႈတႄႉမၼ်း တူဝ်ၶႃႈ တေဢဝ်တင်ႈတႄႇၶေႃႈတီႈ 30 ထိုင် 37 ၵူၺ်းၶႃႈ။ တႄႉမၼ်းတွင်ႈဢၢၼ်ႇတင်ႈတႄႇ 25 ၵႂႃႇၶႃႈၼေႃႈ။ တူဝ်ၶႃႈ တေဢၢၼ်ႇၶႃႈ။ မိူဝ်ႈၼၼ်ႉ သြႃႇမေႃၵျၢမ်းထမ်ႇမ ၵေႃႉၼိုင်ႈ ၼင်ႇႁိုဝ်တၵ်းလႆႈၵၢင်ဢဝ် ၵႂၢမ်းၸဝ်ႈယေႇသုၸိုင် လုၵ်ႉၸုၵ်းလႄႈ လဝ်ႈထၢမ်ဝႃႈ၊ သြႃႇၸဝ်ႈ၊ ၼင်ႇႁိုဝ်ၵဝ်ၶႃႈတေလႆႈဢသၢၵ်ႈထႃႇဝရႃႉၸိုင် ၵဝ်ၶႃႈတေလႆႈႁဵတ်းၸိူဝ်ႉၼင်ႇႁိုဝ်ၶႃႈ ဝႃႈၼင်ႇၼႆလႄႈ မၼ်းၸဝ်ႈၶိုၼ်းထၢမ်လႄႈဝႃႈ၊ ၼႂ်းၵျၢမ်းလိၵ်ႈဝႃႈဝႆႉၸိူဝ်ႉႁိုဝ်၊ မဝ်းၽတ်းဢၢၼ်ႇမႅၼ်ႈၸိူဝ်ႉၼင်ႇႁိုဝ် ဝႃႈၼင်ႇၼႆဢေႃႈ။ ၵေႃႉၼၼ်ႉၶိုၼ်းလၢတ်ႈလႄႈဝႃႈ၊ ၼႂ်းၵျၢမ်းလိၵ်ႈဢၼ်ၵဝ်ၶႃႈၽတ်းဢၢၼ်ႇမႅၼ်ႈၼၼ်ႉဝႃႈ ၽြႃးပဵၼ်ၸဝ်ႈမဝ်းၸဝ်ႈ ထႃႇဝရႃႉၽြႃးၼၼ်ႉ မဝ်းတၵ်းလႆႈပႃးတင်းႁူဝ်ၸႂ်သဵင်ႈသဵင်ႈ၊ တင်းၸႂ်ဝိၺိၺ်ႇမဝ်းသဵင်ႈသဵင်ႈ၊ ဢိၵ်ႇတင်းႁႅင်းမဝ်းသဵင်ႈသဵင်ႈ၊ တင်းၵတ်ႉၶၢၼ်လႄႈ ၺၢၼ်ႇမဝ်းသဵင်ႈသဵင်ႈသေလႄႈ ႁၵ်ႉဢေႃႈ။ ဢိၵ်ႇတင်းၵေႃႉဢၼ်ၸပ်းသဵင်ႈၵၼ်တင်းမဝ်းၼၼ်ႉၵေႃႈ မဝ်းတၵ်းလႆႈႁၵ်ႉမိူၼ်ၸိူင်ႉၼင်ႇတူဝ်ၸဝ်ႈၵဝ်ႇဢေႃႈ ဝႃႈၼင်ႇၼႆဢေႃႈ။ ဝႃႈၼင်ႇၼႆမီးဝႆႉဢေႃႈ ဝႃႈၼင်ႇၼႆဢေႃႈ ဝႃႈၼေႃႈ။ ဢၼ်မဝ်းလၢတ်ႈၼႆႉၸႂ်ႈယဝ်ႉ ၵမ်ၵျၢင်ႉၸွမ်းတႃႉ မဝ်းတၵ်းလႆႈဢသၢၵ်ႈဢေႃႈ ဝႃႈၼႆ မၼ်းၸဝ်ႈၶိုၼ်းလၢတ်ႈဢေႃႈ။ ၵူၺ်းၵႃႈ သြႃႇမေႃၵျၢမ်းထမ်ႇမၼၼ်ႉ မၢတ်ႈၼင်ႇႁၢင်ႈတူဝ်ၸဝ်ႈၵဝ်ႇ ဢမ်ႇမီးဢပျတ်ႈလႄႈ သမ်ႉလဝ်ႈထၢမ်လႄႈဝႃႈ၊ ၵူၼ်းဢၼ်ၸပ်းသဵင်ႈၵၼ်တင်းၵဝ်ၼၼ်ႉ ၵဝ်ၶႃႈၼႆႉပဵၼ်ၽူႈလႂ်ၶႃႈ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုၵေႃႈလၢတ်ႈလႄႈဝႃႈ၊ မီးၽဝ်ႇၼိုင်ႈ ၵူၼ်းၵေႃႉၼိုင်ႈ လုၵ်ႉသေၵႃႈတီႈဝဵင်းယေႇရုသလႅမ်ႇ လူင်းၵႂႃႇၸူးဝဵင်းယေႇရိၶူဝ်းလႄႈ ထူပ်းၸူၼ်ဢေႃႈ။ ၸူၼ်ၸိူဝ်းၼၼ်ႉ ထွတ်ႇလွၼ်ႈဢဝ်ၶူဝ်းၼုင်ႈမၼ်းသေယဝ်ႉ ပေႃႉထုပ်ႉမၼ်း ထၢၼ်ႈပေႃးတၢႆလိုမ်းၵႂႃႇဢေႃႈ။ ၵႂႃႇယဝ်ႉ ၸင်ႇပႅတ်ႈဝႆႉသေယဝ်ႉ မိူဝ်းၵႂႃႇဢေႃႈ။ ၵမ်းၼၼ်ႉ ဢမ်ႇထၢင်ႇဢမ်ႇထိုင် ယဵၵ်ႈပလေႃးႁဵၵ်ႈၵေႃႉၼိုင်ႈ ပႆၸွမ်းသဵၼ်ႈတၢင်းၼၼ်ႉၵႂႃႇလႄႈ လႆႈႁၼ်ၵူၼ်းဢၼ်ထူပ်းၺႃးၸူၼ်ၼၼ်ႉသေၵေႃႈ ဝႄႉဢွၵ်ႇပႅတ်ႈၵႂႃႇ တၢင်ႇၽၢႆႇသေဢေႃႈ။ မိူဝ်ႈၼၼ်ႉ ၵူၼ်းမဵဝ်းလေႇဝိၶဝ်ၵေႃႉၼိုင်ႈၵေႃႈ ၽႅတ်ႈၵႂႃႇၵႃႈတီႈၼၼ်ႈလႄႈ ဝႄႉတူၺ်းသေယဝ်ႉ ဝႄႉၵႂႃႇပႅတ်ႈတၢင်ႇၽၢႆႇသေဢေႃႈ။ မိူဝ်ႈၼၼ်ႉ ၵူၼ်းမဵဝ်းသမႃႇရိၵေႃႉၼိုင်ႈၵေႃႈ ပႆၸွမ်းတၢင်းၼၼ်ႉၵႂႃႇလႄႈ မိူဝ်ႈဢၼ်ႁၼ်ၵူၼ်းဢၼ်ထူပ်းၺႃးၸူၼ်ၼၼ်ႉၸိုင် မၼ်းဢိတ်းလူၵေႃႉၼၼ်ႉဢေႃႈ။ မၼ်းၸင်ႇၵႂႃႇၸူးၵေႃႉၼၼ်ႉလႄႈ ဢဝ်ၼမ်ႉမၼ်းတင်းၼမ်ႉမၢၵ်ႇၸပိတ်ႈ လေႃႇသႂ်ႇတႃးပၼ်ႁွႆးၸဵပ်းၸိူဝ်းၼၼ်ႉလႄႈ လုမ်းလႃးပူၵ်းႁေႃႇပၼ်ယဝ်ႉ ၸင်ႇဢဝ်တၢင်ႇၵႃႈၼိူဝ်မႃႉလီဢွၼ်ႇမၼ်းလႄႈ ၵႂႃႇသူင်ႇၵႃႈတီႈႁူင်းလိုဝ်ႈသဝ်းၼၼ်ႉသေယဝ်ႉ လုမ်းလႃးပၼ်ၵႃႈတီႈၼၼ်ႈဢေႃႈ။ ၼႂ်းဝၼ်းမိူဝ်ႈၽုၵ်ႈ မၼ်းဢဝ်ငိုၼ်းတေႇၼႃႇရီႇ သွင်ၶႅပ်း ပၼ်တီႈ ၸဝ်ႈႁူင်းလိူဝ်သဝ်းၼၼ်ႉသေလႄႈ လၢတ်ႈဝႃႈ လူမ်းလႃးၵေႃႉၼႆႉသေၵမ်း၊ ၵႃႈဢၼ်သဵင်ႈၼၼ်ႉ မိူဝ်ႈဢၼ်ၵဝ်ၶႃႈပွၵ်ႈမႃးၸိုင် တေတႅၼ်းပၼ်ဢေႃႈ ဝႃႈၼင်ႇၼႆလႄႈ ဢွၵ်ႇၵႂႃႇဢေႃႈ ဝႃႈၼင်ႇၼႆယဝ်ႉ။ ၸင်ႇမၼ်းၸဝ်ႈသိုပ်ႇထၢမ်လႄႈဝႃႈ ၼႂ်းၶဝ်သၢမ်ၵေႃႉၼႆႉ မဝ်းထၢင်ႇၵေႃႉလႂ် ယဵင်ႈၶႅၼ်းပဵၼ်ၵေႃႉဢၼ်ၸပ်းသႅင်ႇၵၼ်တင်းၵူၼ်းဢၼ်ထူပ်းၺႃးၸူၼ်ၼၼ်ႉ ဝႃႈၼင်ႇၼႆဢေႃႈ။ ပဵၼ်ၵေႃႉဢၼ်ၸၢင်ႈႁၵ်ႉဢီးလူၼၼ်ႉၶႃႈဢေႃႈ ဝႃႈၼင်ႇၼႆ။ သြႃႇမေႃၵျၢမ်းထမ်ႇမၼၼ်ႉ ၶိုၼ်းလဝ်ႈလၢတ်ႈဢေႃႈ။ ၸဝ်ႈယေႇသုၵေႃႈလၢတ်ႈလႄႈဝႃႈ ပေႃးပဵၼ်ၼႆၸိုင် မဝ်းၵႂႃႇလႄႈ ႁဵတ်းၸိူဝ်ႉၼင်ႇၼၼ်တႃႉ ဝႃႈၼင်ႇၼႆဢေႃႈ။ ႁဝ်းၶႃႈသူးတွင်းၵမ်းၼိုင်ႈၶႃႈ။ ယွင်ႈယေႃးတၢင်ႇၵျေးၸူးသူးႁဝ်းၶႃႈ ယႂ်ႇၼႃႇတီႈၶႃႈ။ ၵွပ်ႈပိူဝ်ႈသူးၵျေးၸူးတၢင်းလီမင်ႇၵလႃႇ ပေႃႈၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းႁဝ်းၶႃႈလႄႈ ဢၼ်ႁဝ်းၶႃႈလႆႈဢၶိင်ႇပွတ်းဢွၼ်ႇၼိုင်ႈၵႃႈၼႆႉ ဢၶိင်ႇမိူဝ်ႈလဵဝ်ၼၼ်ႉလႄႈ တၢင်ႇၵျေးၸူးသူးႁဝ်းၶႃႈ ယႂ်ႇၼႃႇတီႈၶႃႈ။ ယွၼ်းဢဝ်ဝိၺိၺ်ႇပေႃးၸၢင်ႇၸႃႉႁဝ်းၶႃႈသေယဝ်ႉ လူင်းမႃးမီးယူႇလူၺ်ႈၵၼ်တင်းႁဝ်းၶႃႈ ပၼ်ၺၢၼ်ႇပိင်ႇၺႃႇဢၼ်လီ ပၼ်မၼ်းၺၢၼ်ႇဢၼ်လီ ပၼ်တၢင်းၸမ်ဢၼ်လီ ပၼ်တၢင်းလၢတ်ႈၸႃဢၼ်လီ ၵႃႈတီႈႁဝ်းၶႃႈသေၵမ်းတီႈၶႃႈ။ ၽြႃးပဵၼ်ၸဝ်ႈပေႃႈၶႃႈ ၼႂ်းတၢင်းႁဝ်းၶႃႈ တေဢဝ်ထႅင်ႈ သမၼ်ႇတြႃးၽြႃးပဵၼ်ၸဝ်ႈ လႄႈ ၽႄႈမႅင်ႇပၼ် ဢဵၼ်ပၼ်ႁႅင်းၵၼ်ၼၼ်ႉၵေႃႈ ၽြႃးပဵၼ်ၸဝ်ႈပေႃႈၶႃႈ ပၼ်တၢင်းဢၼ်ပွင်ႇၸႂ်လႅင်းၸႂ်ၵၼ်ၼိူဝ်ႁဝ်းၶႃႈသေၵမ်းတီႈၶႃႈ။ ၽုၺ်ႇပိုတ်ႇႁူဝ်ၸႂ်ႁဝ်းၶႃႈ ႁႂ်ႈႁဝ်းၶႃႈလႆႈႁၼ် ဢၼ်လႅင်းတြႃးတေႃႇၸဝ်ႈၶႃႈ၊ ႁႂ်ႈႁဝ်းၶႃႈလႆႈႁၼ် ထူပ်းႁၼ်တြႃးၽြႃးပဵၼ်ၸဝ်ႈ ဢၼ်မၼ်ႈဢၼ်မႅၼ်ႈၼၼ်ႉလႄႈ ႁဵတ်းၸွမ်းလႆႈၼၼ်ႉၵေႃႈ ၽြႃးပဵၼ်ၸဝ်ႈပေႃႈၶႃႈ ပူင်ပၼ်တၢင်းလီပၼ် မင်ႇၵလႃႇၸီႉၼႄပၼ်ႁဝ်းၶႃႈသေၵမ်းတီႈၶႃႈ။ ပၵ်းပႅတ်ႈႁႄႉပႅတ်ႈတၢင်းဢၼ်ဢွၵ်ႇသူပ်းႁဝ်းၶႃႈ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ဢၼ်ဢမ်ႇလီဢမ်ႇငၢမ်းမၼ်း ပၵ်းပႅတ်ႈႁႄႉပႅတ်ႈသေၵမ်းတီႈၶႃႈ။ ပၼ်ႁဝ်းၶႃႈပွင်ႇၸႂ်လႅင်းၸႂ် ၼႂ်းသမၼ်ႇတြႃးၽြႃးပဵၼ်ၸဝ်ႈ ဢၼ်မႅၼ်ႈ ဢၼ်မႅၼ်ႈ တၢင်းဢၼ်သိုဝ်ႈတေႃႇ တၢင်းဢၼ်ၶျႃးတႅပ်ႇၼၼ်ႉသေၵမ်းတီႈၶႃႈ။ ဢိင်ပိုင်ႈၼႃႇမၸိုဝ်ႈသဵင်ၸဝ်ႈၶႃႈ။ ဢဝ်ဢၶိင်ႇပွတ်းဢွၼ်ႇၼႆႉ သၵ်ႉၵမ်ႇၼႂ်းၼႃႇမၸိုဝ်ႈသဵင်ၸဝ်ႈၶႃႈ။ ၸဝ်ႈယေႇသုၶရိၸ်ႈ သူးလဵဝ်ပႃးလဵဝ်လႄႈ သူးတွင်းပၢတ်ႈထၼႃႇယွၼ်းၶႃႈ။ ဢႃႇမဵၼ်ႇ။ ဢႃႇမဵၼ်ႇ။ ဢႃႇမဵၼ်ႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ ၸိုင် တူဝ်ၶႃႈၶႂ်ႈပၼ်ႁူဝ်ၶေႃႈ ၶိုဝ်းၵေႃႉဢၼ်လႆႈဢသၢၵ်ႈထႃႇဝရႃႉၶႃႈၼေႃႈ။ ၵေႃႉဢၼ်လႆႈဢသၢၵ်ႈထႃႇဝရႃႉၼၼ်ႉ ၸိုင် ပဵၼ်ၵေႃႉၸိူင်ႉၼင်ႇႁိုဝ်ၶႃႈၼေႃႈ။ ဢၼ်ၵေႃႉၼၼ်ႉ သြႃႇမေႃၵျၢမ်းထမ်ႇမၼႆႉ ဢၼ်မေႃၵျၢမ်းလိၵ်ႈၼၼ်ႉၶႃႈၼေႃႈ။ သြႃႇဢၼ်မေႃၵျၢမ်းလိၵ်ႈၼၼ်ႉ ထၢမ်ၸဝ်ႈယေႇသုၶႃႈ။ ၸဝ်ႈယေႇသုၵေႃႈလၢတ်ႈမၼ်း လၢတ်ႈ ၶဝ်သွင်ၵေႃႉဢုပ်ႇၵၼ်ၶႃႈၼေႃႈ။ ၶဝ်သွင်ၵေႃႉ ဢၼ်သြႃႇမေႃၵျၢမ်းလႄႈ ၸဝ်ႈယေႇသု ဢုပ်ႇၵၼ်ၶႃႈၼေႃႈ။ သြႃႇမေႃၵျၢမ်းၼၼ်ႉ ထၢမ်ၸဝ်ႈယေႇသုၶႃႈ။ ၸဝ်ႈယေႇသုၵေႃႈ ႁူႉဝႃႈ သြႃႇမေႃၵျၢမ်းၼႆႉ ႁူႉၵျၢမ်းလီၶႃႈၼေႃႈ။ ၽတ်းဢၢၼ်ႇမႅၼ်ႈၼႃႇ ၼႂ်းၵျၢမ်းလိၵ်ႈဝႃႈၸိူင်ႉႁိုဝ်ၶႃႈၼေႃႈ။ တီႈႁဵတ်းၸိူင်ႉမၼ်းၵေႃႈ ၵေႃႉဢၼ်သြႃႇမေႃၵျၢမ်းၼႆႉၵေႃႈ လၢတ်ႈဝႃႈၼေႃႈ ႁဝ်းတေလႆႈပႃးတင်းႁူဝ်ၸႂ်သဵင်ႈ တင်းၺၢၼ်ႇႁဝ်းၶႃႈသဵင်ႈသဵင်ႈ တေလႆႈႁၵ်ႉပိူၼ်ႈ ႁၵ်ႉၽြႃးပဵၼ်ၸဝ်ႈ သုတ်းၸိတ်ႉသုတ်းၸႂ် တင်းသဵင်ႈတင်းမူတ်းလႄႈ ႁၵ်ႉပိူၼ်ႈမိူၼ်တူဝ်ၸဝ်ႈၵဝ်ႇၶႃႈၼေႃႈ။ ၼႂ်းၵျၢမ်းလိၵ်ႈ သြႃႇမေႃၵျၢမ်း ဢၢၼ်ႇၵျၢမ်းလိၵ်ႈၼႄၸဝ်ႈယေႇသုၶႃႈၼေႃႈ။ ၸဝ်ႈယေႇသုဝႃႈ ၸိူင်ႉၼၼ်ၵေႃႈဝႃႈ ၸႂ်ႈယဝ်ႉ ဢၼ်မေႃလၢတ်ႈၼၼ်ႉ ၵမ်ၸၢင်ႈၸွမ်းတႃႇ မေႃတေလႆႈဢသၢၵ်ႈဢေႃႈ။ ပေႃးဝႃႈႁဝ်းၵမ် ပေႃးဝႃႈမၼ်းၵမ်ၸၢင်ႈၸွမ်းမၼ်းၼႆႉ တေလႆႈဢသၢၵ်ႈထႃႇဝရႃႉယဝ်ႉၼေႃႈ။ ၸဝ်ႈယေႇသုဝႃႈ တေလႆႈဢသၢၵ်ႈဢေႃႈၼႃႇ။ ၵူၺ်းၵႃႈ သြႃႇမေႃၵျၢမ်းၼၼ်ႉၸိုင် မၼ်းႁင်းၶႂ်ႈၸၢမ်းတူၺ်းၸဝ်ႈယေႇသုၶရိၸ်ႈထႅင်ႈၼေႃႈ။ ႁင်းဝႃႈ တူဝ်ၸဝ်ႈၵဝ်ႇ မီးဢပျႅတ်ႈလႄႈ ၶႂ်ႈထၢမ်တူၺ်း ၵေႃႉဢၼ်ၸပ်းသႅင်ၵၼ်တင်းၵဝ်ၶႃႈၼၼ်ႉ ပဵၼ်ၽႂ်ၶႃႈၼေႃႈ။ ႁဝ်းၶႃႈတူၺ်းၼႂ်းၵျၢမ်းလိၵ်ႈၼၼ်ႉၸိုင် ႁဝ်းၶႃႈႁၼ်ၶႃႈၼေႃႈ တၢင်းဢၼ်ၵူၼ်းၼႂ်းၼႆႉၼၼ်ႉၼႃႇ မီးၶိုဝ်းၵေႃႉၶႃႈၼေႃႈ။ ဢၼ်တီႈဢၼ်ၸဝ်ႈယေႇသုၶရိၸ်ႈဝႃႈ မီးၽဝ်ႇၼိုင်ႈၵူၼ်း မီးၵူၼ်းၵေႃႉၼိုင်ႈ လုၵ်ႉသေၵႃႈတီႈဝဵင်းယေႇရုသလႅမ်ႇ လူင်းၵႂႃႇၸူးဝဵင်းယေႇရိၶေႃး ထူပ်းၸူၼ်ဢေႃႈ ဝႃႈၼေႃႈ။ ႁဝ်းၶႃႈ ပေႃးၶႃႈတူၺ်းၶေႃႈတီႈ 30 လူင်းမႃးထိုင်ၶေႃႈတီႈ 37 ၼၼ်ႉၸိုင် ႁဝ်းၶႃႈလႆႈႁၼ်ၶႃႈၼေႃႈ။ ႁဝ်းၶႃႈႁႃတူၺ်းၼႂ်းမိူင်းလေႃးၵႃႉၼႆႉၸိုင် ႁဝ်းၶႃႈထူပ်းႁၼ်ၵူၼ်းၼမ်ၼႃႇၶႃႈၼေႃႈ၊ ၵူၼ်းၵူႈမဵဝ်းမဵဝ်းၶႃႈၼေႃႈ၊ ၵူၼ်းၼမ်ၼႃႇ ဢၼ်ဢၵျၢင်ႉသလိၵ်ႈတႃလီ ဢၵျၢင်ႉသလိၵ်ႈတႃဢမ်ႇလီ တၢင်းဢၼ်ႁဵတ်းဢၼ်လီ တၢင်းဢၼ်ႁဵတ်းဢၼ်လွင်ႈဢၼ်လီ တၢင်းဢၼ်ၵေႃႉဢၼ်မီးတၢင်းဢၼ်ႁၵ်ႉမႅတ်ႉတႃႇ ၵေႃႉဢၼ်မီးတၢင်းဢၼ်ၸႂ်ႁႂ်ႈမိူၵ်ႈႁႂ်ႈလိူင်ႈၼၼ်ႉ ႁဝ်းၶႃႈလႆႈႁၼ်ၶႃႈၼေႃႈ။ ႁဝ်းၶႃႈၵေႃႈပဵၼ်ၸိူင်ႉၼၼ် ၼႂ်းလေႃးၵႃႉၼႆႉ ဢၼ်ႁဝ်းၶႃႈလႆႈထူပ်းၼၼ်ႉၸိုင် ႁဝ်းၶႃႈဢေႃႈၵႃႈ ၵူႈမိူဝ်ႈၵူႈဝၼ်း ႁဝ်းၶႃႈထူပ်းတၢင်းၸွမ်း ဢၼ်ႁဝ်းၶႃႈလႆႈ တီႈဢၼ်ႁဝ်းၶႃႈႁဵတ်းၵၢၼ်ၼၼ်ႉၸိုင် ႁဝ်းၶႃႈထူပ်း ၵူၼ်းမီးလၢႆမဵဝ်းၶႃႈၼေႃႈ၊ ၵူၼ်းမီးလၢႆမဵဝ်းၼမ်ၼႃႇၶႃႈၼေႃႈ။ ဢၼ်ပဵၼ်ၸိူင်ႉႁိုဝ်ၵေႃႈ ႁဝ်းၶႃႈလႆႈႁၼ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၼၼ်ႉၸိုင် ဢၼ်ၸဝ်ႈယေႇသုလၢတ်ႈဝႃႈၼၼ်ႉၸိုင် ၸူၼ်ၵေႃႉၼိုင်ႈဝႃႈၼေႃႈ၊ ၸူၼ်ၵေႃႉၼိုင်ႈ မီးၵူၼ်းၵေႃႉၼိုင်ႈ လႆႈတီႉၵႂႃႇတီႈမိူင်းယေႇရိၶေႃးလႄႈ ထူပ်းၸူၼ်ဝႃႈၼေႃႈ၊ ထူပ်းၸူၼ်။ ၸူၼ်ၼၼ်ႉၸိုင် ထွတ်ႇဢဝ်သၶူဝ်းမၼ်းသေယဝ်ႉလႄႈ ပေႃႉထုပ်ႉမၼ်း ပေႃးတၢႆလိုမ်းၵႂႃႇယဝ်ႉ ပႅတ်ႈမၼ်းဝႆႉဝႃႈၼေႃႈ။ ႁဝ်းၶႃႈတူၺ်း ဢၵျၢင်ႉၸူၼ်ၶႃႈၼေႃႈ။ ႁဝ်းၶႃႈႁူႉၶႃႈၼေႃႈ ၸူၼ်ၼၼ်ႉၸိုင် ပဵၼ်ၵေႃႉဢၼ်မီးၸႂ်မဵတ်ႉတႃႇၶႃႈၼေႃႈ။ ၶႂ်ႈလႆႈ ၶွႆႈၶႂ်ႈလႆႈၶွင်ပိူၼ်ႈၵူၺ်းၶႃႈၼေႃႈ။ ၶႂ်ႈလႆႈ ၵူၺ်းၵႃႈ ႁိမ်းဢဝ် ၵူၺ်းၵႃႈ ၵႃႈဢၼ်မီးၼၼ်ႉ ဢဝ်သဵင်ႈသဵင်ႈၶႃႈၼေႃႈ။ ဢဝ်သဵင်ႈသဵင်ႈ ၵူၺ်းၵႃႈ ယဝ်ႉၵေႃႈ တူပ်းထႅင်ႈ ၶႂ်ႈႁႂ်ႈထိုင်တၢႆၶႃႈၼေႃႈ။ ဢၵျၢင်ႉၸူၼ်ၶႃႈၼေႃႈ။ ဢၼ်ၼႆႉၼၼ်ႉၸိုင် မီးၼႂ်းၵူၼ်းႁဝ်းၶႃႈ မၢင်ၵေႃႉ ဢၼ်ႁဝ်းၶႃႈ ဢမ်ႇႁႂ်ႈၽြႃးပဵၼ်ၸဝ်ႈဢုပ်ႉပိူင်ႇ ဢၼ်ႁဝ်းၶႃႈ ႁႂ်ႈဢၼ်လွင်ႈႁၢႆႉမိူၵ်ႈဢုပ်ႉပိူင်ႇၼၼ်ႉၸိုင် မိူၼ်ၸၢႆးၸူၼ်ၶႃႈၼေႃႈ။ ႁဝ်းၶႃႈတူၺ်းၸၢႆးၸူၼ်ၶႃႈ။ ၸူၼ်ၼၼ်ႉၸိုင် ပဵၼ်ၵေႃႉဢၼ်ၶွႆႈၶႂ်ႈလႆႈၶွင်ပိူၼ်ႈ ပဵၼ်ၵေႃႉဢၼ်မေႃၸၢင်ႈပိူၼ်ႈ ပဵၼ်ၵေႃႉဢၼ်မေႃပႅတ်ႉလႅၼ်ပိူၼ်ႈ ပဵၼ်ၵေႃႉဢၼ် တၢင်းဢၼ်လီၼႂ်းတိုင်းသဵင်ႈ ဢၼ်ႁဝ်းၶႃႈႁူႉၸမ်ၼၼ်ႉၸိုင် ယူႇၵႃႈၼႂ်းၸူၼ်ၶႃႈၼေႃႈ။ ဢၼ်ၼႆႉပဵၼ်ၵူၼ်းမဵဝ်းဢၼ်ပဵၼ်ၸူၼ်ၼၼ်ႉၶႃႈၼေႃႈ။ ႁဝ်းၶႃႈလႆႈႁၼ်ၶႃႈၼေႃႈ ၼႂ်းၵူၼ်းမဵဝ်းဢၼ်ပဵၼ်ၸူၼ် ထႅင်ႈၵူၼ်းမဵဝ်း ထႅင်ႈမဵဝ်းၼိုင်ႈ ဢၵျၢင်ႉသလဵၵ်ႉတႃး ထႅင်ႈမဵဝ်းၼၼ်ႉၸိုင် ပဵၼ် ႁဝ်းၶႃႈတူၺ်းၼႂ်းၼႆႉၼႆၸိုင် မီးယိၵ်ႈပရေႃးႁဵၵ်ႈၶႃႈၼေႃႈ။ ၼႂ်းၼႆႉဝႃႈ ၼႂ်းၶေႃႈတီႈ 31 ဝႃႈ ၵမ်းၼၼ်ႉ ဢမ်ႇထၢင်ႇဢမ်ႇထိုင် ယိၵ်ႈပရေႃးႁဵၵ်ႈၵေႃႉၼိုင်ႈ ပႆၸွမ်းသဵၼ်ႈတၢင်းၼၼ်ႉလႄႈ ၵႂႃႇႁၼ်ၵူၼ်းဢၼ်ထူပ်းၺႃးၸူၼ်ၼၼ်ႉသေၵေႃႈ ဝႄႉဢွၵ်ႇပႅတ်ႈၵႂႃႇတၢင်ႇၽၢႆႇသေဢေႃႈ ဝႃႈၼေႃႈ။ ၵူၼ်းမဵဝ်း ယိၵ်ႈပရေႃးႁဵၵ်ႈလႄႈ ၵူၼ်းမဵဝ်းလေႇဝိၼႆႉ မိူၼ်ၵၼ်ၶႃႈၼေႃႈ။ ၵူၼ်းမဵဝ်းလေႇဝိၵေႃႈ ဝႄႉတူၺ်းသေယဝ်ႉလႄႈဝႃႈ ဢဝ်ၵႂႃႇပႅတ်ႈထႅင်ႈၽၢႆႇၼိုင်ႈၼေႃႈ။ ႁဝ်းၶႃႈတူၺ်းသွင်မဵဝ်းၼႆႉၵေႃႈ မိူၼ်ၵၼ်ၶႃႈၼေႃႈ။ တႄႉၼႂ်းတူဝ်ၶဝ်ၼႆႉ ၶဝ်ပဵၼ်ၵေႃႉဢၼ်ႁဵတ်းၵၢၼ်ၸဝ်ႈၽြႃး ပဵၼ်ၵေႃႉဢၼ်ႁဵတ်း ပဵၼ်ယိၵ်ႈပရေႃးႁဵၵ်ႈ ဢၼ်ႁဵတ်းၵၢၼ်ၼႂ်းၵျွင်းပိၵ်ႈမႃႇၼႃႇ ပဵၼ်ၵေႃႉဢၼ်ဢွၼ်ႁူဝ် ဢၼ်ၼႂ်းတၢင်းဢၼ်သမတလႄႈ ႁၼ်ၵူၼ်းဢၼ်ၵေႃႉၼႆႉ သင်ပဵၼ်ၵူၼ်းဢၼ်တၢႆယဝ်ႉဢႃႈ ႁိုဝ်ဝႃႈ ပဵၼ်ၵူၼ်းၸဵပ်းမႃးတီႈလႂ် ပဵၼ်ဢမႃႇၽိတ်ႉတီႈလႂ် ပဵၼ်ၸူၼ်ၼႃႇ ပဵၼ်သင် ဢမ်ႇဝႄႉၵႂႃႇတူၺ်းလႄႈ ဢမ်ႇဝႄႉတူၺ်းသေဢိတ်းၶႃႈၼေႃႈ။ ၵူဝ်ဝႃႈ ၼႂ်းတၢင်းဢၼ်ပေႃးဝႄႉတူၺ်းၼၼ်ႉၸိုင် ပၼ်ၼီႉထၢင်ႇဝႃႈ ႁဝ်းတေပဵၼ်ၵေႃႉဢၼ်ပဵၼ်ၵေႃႉႁဵတ်းဢႃႈ ႁိုဝ်ဝႃႈ ဢၼ် ႁဝ်းပၼ်ၼီႉထၢင်ႇဝႃႈ ႁဝ်းပဵၼ်ၵေႃႉဢၼ်မူတ်းၸၢင်ႇဢႃႈ ၸိူင်ႉၼႆၶႃႈၼေႃႈ။ ဝႄႉပႅတ်ႈၵႂႃႇ ဢမ်ႇတူၺ်းၶႃႈၼေႃႈ။ ၼႂ်းၼႆႉ ႁဝ်းၶႃႈလႆႈႁၼ်ၶႃႈၼေႃႈ ၼႂ်းသမ်ႇမႃႇၵျၢမ်းလိၵ်ႈၼႆႉ ၶေႃႈတီႈ 31 ၶေႃႈတီႈ 32 ၼႆႉ ဢၵျၢင်ႉသလဵၵ်ႉတႃး မိူၼ်ၵၼ်ၶႃႈၼေႃႈ။ ဝႄႉပႅတ်ႈပၢႆႈ မၼ်းၵႂႃႇတူၺ်းၶႃႈ။ ၶေႃႈတီႈ 33 ဝႃႈၸိူင်ႉႁိုဝ်ၶႃႈၼေႃႈ။ ႁဝ်းၶႃႈတူၺ်းထႅင်ႈၵူၼ်းမဵဝ်း ဢၵျၢင်ႉသလဵၵ်ႉတႃး ထႅင်ႈမဵဝ်းၼိုင်ႈၼၼ်ႉၸိုင် ပဵၼ်ၵူၼ်းမဵဝ်းသမႃႇရိၶႃႈၼေႃႈ။ ၵူၼ်းမဵဝ်းသမႃႇရိၵေႃႉၼိုင်ႈၼၼ်ႉၸိုင်ၼေႃႈ ပႆၸွမ်းတၢင်းၼၼ်ႉၵႂႃႇလႄႈ မိူဝ်ႈဢၼ်ႁၼ်ၵူၼ်းဢၼ်ထူပ်းၺႃးၸူၼ်ၼၼ်ႉၸိုင် မၼ်းဢိတ်းလူ ဢိတ်းလူၵေႃႉၼၼ်ႉဢေႃႈ ဝႃႈၼေႃႈ။ ၸၢႆးၵူၼ်းမဵဝ်းသမႃႇရိၼၼ်ႉၸိုင် ပဵၼ်ၸၢႆးတၢင်းႁၵ်ႉမႅတ်ႉတႃႇ ၸၢႆးဢၼ်မေႃဢိတ်းလူၶႃႈၼေႃႈ။ မေႃဢိတ်းလူၶႃႈ။ ႁဝ်းၶႃႈတူၺ်းၸၢႆးၵူၼ်းမဵဝ်းသမႃႇရိၼၼ်ႉၸိုင် မၼ်းၸဝ်ႈဢမ်ႇဝႃႈ ၵေႃႉၼႆႉၼၼ်ႉၸိုင် ပဵၼ်ပီႈၼွင်ႉၶႃႈ၊ ၵေႃႉၼႆႉၼၼ်ႉၸိုင် ပဵၼ်ၵူၼ်းမဵဝ်းၶႃႈ၊ ၵေႃႉၼႆႉၼၼ်ႉၸိုင် ပဵၼ်လုၵ်ႈလၢၼ်ၶႃႈ၊ ၵေႃႉၼႆႉၼၼ်ႉၸိုင် ပဵၼ်ၵေႃႉဢၼ်ၶႃႈႁူႉၸၵ်း မၼ်းၸႂ်ႈၵိူတ်ႇၸိူင်ႉၼၼ်ၶႃႈၼေႃႈ။ မိူဝ်ႈဢၼ်မၼ်းႁၼ်ၼၼ်ႉၸိုင် မၼ်းမီးၸႂ်ဢၼ်ဢိတ်းလူ ဝႃႈၼေႃႈ။ ႁဝ်းၶႃႈလႆႈႁၼ်ၼႂ်းၸၢႆးၵူၼ်းမဵဝ်းသမႃႇရိၼၼ်ႉၸိုင် ပဵၼ်ၵေႃႉဢၼ်မေႃႁၵ်ႉဢိတ်းလူၼေႃႈ။ မိူဝ်ႈဢၼ်မၼ်းမေႃႁၵ်ႉဢိတ်းလူၼၼ်ႉ ၵူၺ်းၵႃႈ မၼ်းၸႂ်ႈဝႃႈဢိတ်းလူယဝ်ႉၵေႃႈယဝ်ႉလႄႈ ဝႄႉၵႂႃႇထႅင်ႈတၢင်းၼိုင်ႈၶႃႈ။ မၼ်းဢိတ်းလူယဝ်ႉသေလႄႈ မၼ်းၶဝ်ႈၵႂႃႇၸူးၵႃႈတီႈဢၼ်ၵူၼ်းဢၼ် ထူပ်းတၢင်းဢၼ်ၸူၼ်တူပ်ႇလႄႈ ပေႃႉလႄႈ တၢႆလိုမ်းၼၼ်ႉၼႃႇ မၼ်းဢဝ်တင်းၼမ်ႉမၼ်းလႄႈ တင်းၼမ်ႉမၢၵ်ႇသပိတ်ႉလႄႈ ပႆထွၵ်ႇသၢႆ လႄႈၵေႃႈ တႃးသႂ်ႇလုမ်းလႃး ပူၵ်ႇႁေႃႇမၼ်းသေယဝ်ႉ ဢဝ်တၢင်ႇၵႃႈၼိူဝ်မႃႉလီလႄႈ ဢဝ်ၵႂႃႇသူင်ႇၵႃႈတီႈႁိူၼ်းလိုဝ်ႈသၢဝ်း ဝႃႈၼႃႇ။ ႁဝ်းၶႃႈတူၺ်းၼႂ်းၼႆႉၶႃႈၼေႃႈ မၼ်းပဵၼ်ၵေႃႉဢၼ်မေႃဢိတ်းလူ ၵူၺ်းၵႃႈ မၼ်းလုမ်းလႃးၶႃႈၼေႃႈ လုမ်းလႃး လႄႈၵေႃႈ ၸဵတ်းပႅတ်ႇပၼ်တၢင်းဢၼ်ၸဵပ်းသႅပ်ႇမၼ်းၼႆႉ ဢဝ်မၼ်းတၢင်ႇၼိူဝ်မႃႉလီ။ ႁဝ်းၶႃႈတူၺ်းၼႂ်းၼႆႉၶႃႈ ႁဝ်းၶႃႈပဵၼ်ၵူၼ်းၽြႃးပဵၼ်ၸဝ်ႈၼၼ်ႉၸိုင် မိူဝ်ႈဢၼ်ၵေႃႈ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈတူၺ်းၶႃႈၼေႃႈ ၵေႃႉဢၼ်လႆႈထုပ်ႉလႆႈတူပ်း လႆႈၸဵပ်းလႆႈထွတ်ႇဢဝ်သိူဝ်ႈၶူဝ်းဢွၵ်ႇ ဢၼ်ၸူၼ်တူပ်ႇမၼ်းၼၼ်ႉၸိုင် ႁဝ်းၶႃႈမႃးၸဵၼ်းၸႃးၼႂ်းၾၢႆႇဝိၺိၺ်ႇၼၼ်ႉၸိုင် ႁဝ်းၶႃႈမၢင်ၵေႃႉ ဢၼ်ၵူၼ်းဢၼ်ႁူႉၸၵ်းၽြႃးပဵၼ်ၸဝ်ႈၼၼ်ႉၸိုင် ၶဝ်ထူပ်းတၢင်းဢၼ်လႆႈလူႉလႆႈသုမ်း ၼႂ်းတၢင်းဢၼ်ပိူၼ်ႈသီႈၵႄႈႁႅၼ်းၼဵမ်ၵႃႈ တၢင်းဢၼ်ပိူၼ်ႈတူပ်ႇပေႃႉ ၼႂ်းတၢင်းလၢတ်ႈတၢင်းၸႃ ၼႂ်းတၢင်းဢၼ်ပိူၼ်ႈတူပ်ႇပေႃႉၶဝ် ၼႂ်းတၢင်းၸဵပ်းတၢင်းသႅပ်ႇၶဝ် တၢင်းဢၼ်ၶဝ်လႆႈၸဵပ်းမၢႆၼၼ်ႉ မီးၼမ်ၼႃႇၶႃႈ။ မၢင်ၽဝ်ႇမၢင်ပွၵ်ႈၼၼ်ႉၸိုင် ၶဝ်ဢမ်ႇႁူႉၸၵ်းၽြႃးပဵၼ်ၸဝ်ႈၼၼ်ႉၸိုင် ၶဝ်လႆႈထုၵ်ႇတၢင်းဢၼ် တၢင်းၸဵပ်းတၢင်းသႅပ်ႇ တၢင်းမၢႆတၢင်းပဵၼ်ၼၼ်ႉ လႆႈ လႆႈမတ်ႉၶဝ်ဝႆႉၶႃႈၼေႃႈ။ မၢင်ၽဝ်ႇမၢင်ပွၵ်ႈၼႆႉ ၸင်ႇၶဝ်ႁူႉဝႃႈ ဢၼ်ၶဝ်တီႈႁႃႉ ဢၼ်လႂ်တီႈၸွႆႈၶဝ်လႆႈလႄႈ ၶဝ်ႁူႉၶႃႈၼေႃႈ။ ႁဝ်းၶႃႈတူၺ်းၼင်ႇၾၢႆႇဝိၺိၺ်ႇၼႆႉ ၸင်ႇႁဝ်းၶႃႈတူၺ်း ဢၼ်ၵူၼ်းႁူႉၸၵ်းၽြႃးပဵၼ်ၸဝ်ႈၼႆႉ ၶဝ်လႆႈထုၵ်ႇ ၵႂၢမ်းထႆးဝႃႈ ထုၵ်ႇလင်ၵွၼ်ႇ ထုၵ်ႇတၢင်းဢၼ် ၶဝ်လႆႈထုၵ်ႇမတ်ႉဝႆႉ တၢင်းဢၼ်ဢပျတ်ႈၶႃႈၼေႃႈ။ ၶဝ်ႁဵတ်းဢပျတ်ႈ လႄႈ ၶဝ်လႆႈတၢင်းဢၼ်ၸဵပ်းသႅပ်ႇမႆႈၶီ မၢင်ၽဝ်ႇမၢင်ပွၵ်ႈ ၶဝ်ဢမ်ႇၸၢင်ႈလုၵ်ႉၶႃႈ ပေႃးၶဝ်ၵိူပ်ႇၸႃႉတၢႆၶႃႈၼေႃႈ။ ပေႃးႁဝ်းၶႃႈပဵၼ်ၵေႃႉဢၼ်လႆႈၸဝ်ႈယေႇသုၶရိၸ်ႈၼၼ်ႉ ၸင်ႇၵႂႃႇတူၺ်းၶဝ် ၵႂႃႇလၢတ်ႈလွင်ႈတြႃးၽြႃးပဵၼ်ၸဝ်ႈၼႄၶဝ် ၵႂႃႇပတ်းပူဝ်ႇလူမ်ႈလႃးၶဝ် ၵႂႃႇၸဵတ်ႈပႅတ်ႈ တၢင်းၸဵပ်းတၢင်းသႅပ်ႇၶဝ် ၵႂႃႇႁၵ်ႉသႃၶဝ် ဢဝ်ၶဝ်ၵႂႃႇသူင်ႇ ၵႃႈတီႈၸဝ်ႈဢၼ် ၽြႃးဢွၼ်ၶဝ်ၵႂႃႇသူင်ႇတီႈၸဝ်ႈဢၼ်မၼ်ႈဢၼ်မႅၼ်ႈၼၼ်ႉၸိုင် ၶဝ်တေလႆႈတၢင်းဢၼ်ၵႄႇၶျွတ်ႈၶႃႈၼေႃႈ။ ႁဝ်းၶႃႈတူၺ်းၶႃႈၼေႃႈ ၼႂ်းၼႆႉၼၼ်ႉၸိုင် ပေႃးႁဝ်းၶႃႈမီးၸႂ်ဢၼ်ႁၵ်ႉဢီးလူ ႁၵ်ႉဢီးလူမိူၼ်ၸဝ်ႈသမႃႇရိ ၵေႃႈၵူၼ်းသမႃႇရိလႄႈ ၵႂႃႇတူၺ်းထိုင်ၵူၼ်းဢၼ်ထုၵ်ႇပေႃႉ ထုၵ်ႇတူပ်း ထုၵ်ႇထွတ်ႇသိူဝ်ႈၶူဝ်းလႄႈ ပေႃႉထိုင်တၢႆလိုမ်းၼႆႉ မၼ်းၸၢင်ႈၼိုင်ၼၼ်ႉၸိုင်ၼေႃႈ ၵႂႃႇၸွႆႈထႅမ်ပၼ်ၸိူင်ႉၼၼ်ၶႃႈၼေႃႈ။ မၼ်းဢဝ်တင်းၼမ်ႉမၼ်းဝႃႈ ၼမ်ႉမၢၵ်ႇသပိတ်ႈဝႃႈ ပေႃးႁဝ်းၶႃႈတူၺ်းၼမ်ႉမၼ်းၵေႃႈ ပဵၼ်ၼမ်ႉမၼ်းဢၼ်ဝိၺိၺ်ႇပေႃးၸၢင်ႈၸဝ်ႈ တင်းၼမ်ႉမၢၵ်ႇသပိတ်ႈၵေႃႈ ပဵၼ်ၸိူဝ်ႉၶိူဝ်းၸဝ်ႈယေႇသုၶရိၸ်ႈ ဢၼ်ၸဝ်ႈယေႇသုၶရိၸ်ႈဝႃႈ ၵဝ်ပဵၼ်တူၼ်ႈမၢၵ်ႇသပိတ်ႈ သူပဵၼ်ၵိင်ႇပဵၼ် ဢဝ်တင်းဝိၺိၺ်ႇပေႃးၸၢင်ႈၸဝ်ႈ ဢဝ်တင်းၸဝ်ႈယေႇသုၶရိၸ်ႈသေလႄႈ ပူၵ်းႁေႃပၼ်မၼ်းၼေႃႈ ပူၵ်းႁေႃပၼ်မၼ်းၸဝ်ႈသေလႄႈ ဢဝ်တၢင်မႃႇလီႇလႄႈ ပႆၵႂႃႇထိုင်တီႈ ၵႃႈတီႈ ဢၼ်ႁူင်းလိုဝ်ႈသဝ်းဝႃႈၼေႃႈ။ ႁဝ်းၶႃႈတူၺ်း ၵူၼ်းဢၼ်ယူႇႁိူင်းႁူင်းလိုဝ်ႈသဝ်းၵေႃႈၼေႃႈ ႁဝ်းၶႃႈတူၺ်း ၵူၼ်းမဵဝ်းဢၼ်ၵူၼ်းဢၼ်ယူႇတီႈႁူင်းလိုဝ်ႈသဝ်းၵေႃႈၼေႃႈ မိူဝ်ႈဢၼ်ၶဝ်ႁပ်ႉၶၢမ်ႇသေယဝ်ႉလႄႈ ၶဝ်လႆႈၵႃႈႁႅင်းမၼ်းၶႃႈၼေႃႈ ႁဝ်းၶႃႈလႆႈႁၼ်ၶႃႈၼေႃႈ။ မၼ်း ၵူၼ်းဢၼ်သမႃႇရိၼၼ်ႉ ပၼ်ငိုၼ်းတေႇလႃႇရီႇ သွင်ၶႅပ်း ပၼ်တီႈႁူင်းလိုဝ်ႈသဝ်းသေလႄႈ လၢတ်ႈဝႃႈ လုမ်းလႃးပၼ်သေၵမ်းဝႃႈ ၵႃႈဢၼ်သဵင်ႈၼၼ်ႉ မိူဝ်ႈဢၼ်ပွၵ်ႈမႃးၼၼ်ႉ တေတႅၼ်းၶိုၼ်း ဝႃႈၼင်ႇၼႆလႄႈ ၵႂႃႇဢေႃႈဝႃႈ ၶဝ် မိူဝ်ႈဢၼ်ၶဝ်ႁၵ်ႉသႃလုမ်းလႃးတေႃႇၼၼ်ႉၸိုင် ၼၼ်ႉ မၼ်းပဵၼ်ႁဝ်းၶႃႈ မၢင်ၶဝ် မၢင်ပွၵ်ႈၵေႃႉၼိုင်ႈ ဢွၵ်ႇၵႂႃႇႁေႃးဝႃႈ လၢတ်ႈဢေႇဝၼ်ႇၵေႇလိ လွင်ႈၸဝ်ႈၽြႃးပဵၼ်ၸဝ်ႈၼၼ်ႉၸိုင် ၶဝ်ၵႂႃႇႁေႃးလၢတ်ႈယဝ်ႉ ၶဝ်ဢဝ်မႃးသူင်ႇပၼ်ၵႃႈတီႈ ၼႂ်းၵျွင်းပိၵ်ႈမၼ်ႇၽြႃးပဵၼ်ၸဝ်ႈ မီးဢၼ်သြႃႇမေႃသွၼ် မေႃလူမေႃတူၺ်းၶဝ် လႄႈ ႁႂ်ႈၶဝ်လႆႈပဵၼ် တပႄးၸဝ်ႈမႃးလႄႈၼၼ်ႉၸိုင် ဢၼ်ၼႆႉၼၼ်ႉၸိုင် ႁဝ်းၶႃႈ တႅၵ်ႈၼိူင်းၶႃႈၼေႃႈ တႅၵ်ႈၼိူင်းဝႃႈ မၼ်းဢဝ်ၵႂႃႇတီႈႁူင်းလိုဝ်ႈသဝ်းၼၼ်ႉၸိုင် မိူၼ်ၼင်ႇဝႃႈဢဝ် မၼ်းၵႂႃႇထူပ်းႁၼ်ၵေႃႉဢၼ်ပႆႇႁူႉၸၵ်းၽြႃးပဵၼ်ၸဝ်ႈလႄႈ လၢတ်ႈမွၵ်ႇလၢတ်ႈၶဝ်ငႃးသင်သေ ပျေႃႇပၼ်မၼ်းလႄႈ ႁႂ်ႈမၼ်းလႆႈႁူႉၸၵ်းၽြႃးပဵၼ်ၸဝ်ႈ ဢဝ်မႃးၵႃႈတီႈၵျွင်းပိၵ်ႈမၼ်ႇၽြႃးပဵၼ်ၸဝ်ႈလႄႈ ႁႂ်ႈၵေႃႉဢၼ်ယူႇၵႃႈတီႈၵျွင်းပိၵ်ႈမၼ်ႇၸဝ်ႈၼၼ်ႉၸိုင် လႆႈလုမ်းလႃးလႄႈ သွၼ်ႁႂ်ႈၶဝ်ပဵၼ်တပႄးၸဝ်ႈမႃးၼေႃႈ။ ၼႂ်းၼႆႉၼၼ်ႉၸိုင် တူဝ်ၶႃႈၶဝ်ႈၸႂ်ၸိူင်ႉၼႆၶႃႈၼေႃႈ။ ႁူင်းလိုဝ်ႈသဝ်းၼၼ်ႉၸိုင် တေလႆႈၵႃႈႁႅင်း ၵူၺ်းၵႃႈတေလႆႈ ၽြႃးပဵၼ်ၸဝ်ႈဝႃႈၼႂ်းၼႆႉဝႃႈ ၼႂ်းၶေႃႈထီႉ 30 ဝႃႈ ၼႂ်းဝၼ်းမိူဝ်ႈၽုၵ်ႈ မၼ်းဢဝ်ငိုၼ်းတေႇၼႃႇရီႇသွင်ၶႅပ်း ဢၼ်တီႈဢၼ်ၸဝ်ႈႁူင်းလိုဝ်ႈသဝ်းၼၼ်ႉသေလႄႈ လၢတ်ႈဝႃႈ လုမ်းလႃးသေၵမ်း ၵႃႈဢၼ်သဵင်ႈၼၼ်ႉ မိူဝ်ႈဢၼ်ၶႃႈပွၵ်ႈမႃး ၵႃႈဢၼ်သဵင်ႈၼၼ်ႉ မိူဝ်ႈဢၼ်ၵဝ်ၶႃႈပွၵ်ႈမႃးၸိုင် တေတႅၼ်းပၼ်ဢေႃႈ ဝႃႈၼင်ႇၼႆဢေႃႈ။ မၼ်းတေလႆႈ မိူဝ်ႈဢၼ်မၼ်းလုမ်းလႃးပၼ်ၵေႃႉဢၼ်ၸဵပ်းၼၼ်ႉၸိုင်ၼေႃႈ ၵႃႈ မၼ်းလႆႈငိုၼ်းယဝ်ႉၵူၺ်းၵႃႈၼေႃႈ ယဝ်ႉမၼ်းယင်းတေလႆႈထႅင်ႈၶႃႈၼေႃႈ။ ဢၼ်ၸဝ်ႈ ၵူၼ်းသမႃႇရိဝႃႈ မိူဝ်ႈ ၵႃႈဢၼ်တီႈဢၼ်ၸွႆႈထႅမ်မၼ်းၼၼ်ႉ တေယဝ်ႉထႅင်ႈၶိုၼ်းၼၼ်ႉၸိုင် ပေႃးဝႃႈမၼ်းပွၵ်ႈမႃးၼၼ်ႉၸိုင် မၼ်းတေထပ်းထႅင်ႈသေလႄႈ ပၼ်ထႅင်ႈဝႃႈၼေႃႈ။ ပေႃးႁဝ်းၶႃႈပဵၼ်ၵေႃႉဢၼ်လုမ်းလႃး တပႄးၸဝ်ႈသေမႃး လုမ်းလႃးၵေႃႉဢၼ်ၶဝ် ယုမ်ႇမၢတ်ႈၽြႃးပဵၼ်ၸဝ်ႈ ႁဝ်းၶႃႈၸွႆႈလုမ်းလႃးပၼ်ၼၼ်ႉၸိုင် ၽြႃးပဵၼ်ၸဝ်ႈဝႃႈ ၽြႃးပဵၼ်ၸဝ်ႈတေပၼ်ႁဝ်းၶႃႈ မိူဝ်ႈဢၼ်ၸဝ်ႈယေႇသုၸွႆႈလူင်းမႃးၼၼ်ႉ ၸဝ်ႈယေႇသုတေပၼ် ရၢင်းဝၼ်းႁဝ်းၶႃႈၶႃႈၼေႃႈ။ ဢၼ်ၼႆႉၼႃႇ ၸိုင် တူဝ်ၶႃႈယုမ်ႇယူႇၸိူင်ႉၼႆၶႃႈၼေႃႈ။ ၼႂ်းတၢင်းဢၼ်ၸဝ်ႈသမႃႇရိၸႂ်လီၼႃႇ ၸိုင် ႁဝ်းၶႃႈလႆႈပဵၼ်ၵေႃႉဢၼ်မေႃႁၵ်ႉဢီးလူ ႁဝ်းၶႃႈလႆႈပဵၼ်ၵေႃႉဢၼ်ၸၢင်ႈၸွႆႈထႅမ်ပိူၼ်ႈၶႃႈၼေႃႈ။ ၼႂ်းၶေႃႈထီႉ 36 37 ၼၼ်ႉၵေႃႈ ၽြႃးပဵၼ်ၸဝ်ႈလႆႈလၢတ်ႈဝႃႈ ၽြႃးမၼ်းၸဝ်ႈသိုပ်ႇထၢမ်ၼႄဝႃႈ ၼႂ်းၶဝ်သၢမ်ၵေႃႉၼႆႉ မဝ်းထၢင်ႇဝႃႈ မဝ်းထၢင်ႇၵေႃႉလႂ် ယိင်ႈၶႅၼ်းပဵၼ်ၵေႃႉဢၼ်ၸပ်းသဵင်ႈၵၼ်တင်း ၵူၼ်းဢၼ်ထူပ်းၺႃးၸူၼ်ၼၼ်ႉၼေႃႈ ၽြႃးပဵၼ်ၸဝ်ႈထၢမ်ၵေႃႈ ဢၼ်ၼၼ်ႉၼေႃႈ သၢမ်မေႃၸၢမ်းၼႃႇၼေႃႈ ၽြႃးပဵၼ်ၸဝ်ႈထၢမ်ဝႃႈၸိူင်ႉၼၼ်ၶႃႈ။ ပဵၼ်ၵေႃႉဢၼ်ၸၢင်ႈႁၵ်ႉဢီးလူၼၼ်ႉၶႃႈ သၢမ်မေႃၸၢမ်းၵေႃႈႁူႉၶႃႈၼေႃႈ ပဵၼ်ၵေႃႉဢၼ်ၸၢင်ႈႁၵ်ႉဢီးလူလႄႈ ဝႃႈၼင်ႇၼႆ သၢမ်မေႃၸၢမ်းဝႃႈၸိူင်ႉၼႆၶႃႈၼေႃႈ။ ၸဝ်ႈယေႇသုၶိုၼ်းလႆႈလႄႈဝႃႈ ပေႃးပဵၼ်ၼႆၸိုင် မႂ်းၵႂႃႇလႄႈ ႁဵတ်းၸိူင်ႉၼင်ႇၼႆတႃႉ ဝႃႈၼေႃႈ။ ၸဝ်ႈယေႇသုၵေႃႈဝႃႈတီႈသၢမ်မေႃၸၢမ်းၼႃႇလႄႈ ပေႃးၸိူင်ႉၼၼ် မႂ်းႁူႉယဝ်ႉၼေႃႈ ပဵၼ်ၵေႃႉဢၼ်ႁၵ်ႉဢီးလူလႄႈ မႂ်းၵေႃႈလူဝ်ႇၵႂႃႇႁၵ်ႉဢီးလူပိူၼ်ႈ ၵႂႃႇလႄႈႁဵတ်းၸိူင်ႉၼင်ႇၼႆ မႂ်းတေလႆႈဢသၢၵ်ႈထႃႇဝရႃႉၼေႃႈ။ မၼ်းထၢမ်ဝႃႈ မႂ်းလႆႈဢသၢၵ်ႈ ၵေႃႉဢၼ်တေလႆႈဢသၢၵ်ႈထႃႇဝရႃႉၼႆႉ တေပဵၼ်ၵေႃႉၸိူင်ႉၼင်ႇႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းၵူၼ်းမဵဝ်းၸိူင်ႉၼၼ်ၶဝ်ၼၼ်ႉၶႃႈ ၼႂ်းၵူၼ်းမဵဝ်းႁဝ်းၶႃႈတူၺ်း မႃးၸူၼ် မႃးယိၵ်ႈပရေႃးႁဵၵ်ႈ မႃးၵူၼ်းလေႇဝိ မႃးၵူၼ်းမဵဝ်းသမႃႇရိ မႃးၵူၼ်းဢၼ်ယူႇႁူင်းလိုဝ်ႈသဝ်း မႃးၵူၼ်းဢၼ်သၢမ်မေႃၸၢမ်းၼၼ်ႉၵေႃႈၼေႃႈ တင်းသဵင်ႈၼၼ်ႉၸိုင် ပႃးတင်းႁဝ်းၶႃႈၵူႈၵေႃႉၼၼ်ႉၸိုင် ၸဝ်ႈယေႇသုပဵၼ်ၵေႃႉဢၼ်မီးမဵတ်ႉတႃႇၼိူဝ်ႁဝ်းၶႃႈၼေႃႈ။ ႁဝ်းၶႃႈပဵၼ်ၵေႃႉဢၼ်မီးၵႃႈၶၼ် ပုၼ်ႈတႃႇၸဝ်ႈယေႇသုလႄႈၼေႃႈ။ ၸဝ်ႈယေႇသုၸင်ႇမႃးတၢႆၵႃႈၼႂ်းသဝ်းလၵ်းမႃး မိူဝ်ႈလႆႈၸုၼ်ႉဢသၢၵ်ႈပုၼ်ႈႁဝ်းၶႃႈ ပိူဝ်ႈတီႈၸႃႉလႅၵ်ႈဢဝ်ႁဝ်းၶႃႈ ၼင်ႇႁဝ်းၶႃႈတေလႆႈလွတ်ႈတၢင်းဢၼ် မေႃၼႃႇရၢႆးၼၼ်ႉၸိုင် ၽြႃးပဵၼ်ၸဝ်ႈဢဝ်လိူတ်ႈမႅတ်ႈမၼ်းၸဝ်ႈလႄႈ သုၵ်ႈပွတ်ႈပၢၼ်ဢပျတ်ႈႁဝ်းၶႃႈ။ ၽြႃးပဵၼ်ၸဝ်ႈဢဝ်လိူတ်ႈမႅတ်ႈမၼ်းၸဝ်ႈလႄႈ ထွၵ်ႇသႂ်ႇၼိူဝ်ႁဝ်းၶႃႈ ၸဵတ်ႉပႅၼ်ႈပၼ် တင်းၸဵပ်း တင်းသႅပ်ႇ တင်းမႆႈ တင်းၶီ တင်းဢၼ်ႁဝ်းၶႃႈလႆႈႁဵတ်းၽိတ်းပိူင်ႈဢပျတ်ႈၼၼ်ႉ ၽြႃးပဵၼ်ၸဝ်ႈလၢင်ႉပၼ်ႁဝ်းၶႃႈသဵင်ႈမူတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢမ်ႇဝႃႈၵူၼ်းမဵဝ်းသင်သေတႃႉၵေႃႈ ဢမ်ႇဝႃႈၵူၼ်းမဵဝ်းလၢႆသေတႃႉၵေႃႈ ဢၼ်ႁဝ်းၶႃႈလႆႈယူႇၼႂ်းလေႃးၵႃႉၼႆႉ ႁဝ်းၶႃႈလႆႈတူၵ်းၸူမ်ၼႂ်းဢပျတ်ႈ ဢၼ်လႆႈတူပ်း လႆႈပေႃႉ လႆႈမႃႉ လႆႈတီႉ ႁဝ်းၶႃႈလႆႈႁဵတ်းၵၼ်ၼိူဝ်ႁဝ်းၶႃႈ ပိူၼ်ႈၵႃႈလႆႈတူဝ်ႁဝ်းၶႃႈလႆႈထူပ်းႁၼ် ႁိုဝ်ဝႃႈႁဝ်းၶႃႈႁဵတ်းဢိတ်းပိူၼ်ႈၸိူင်ႉၼၼ်ၼၼ်ႉၸိုင် ၸဝ်ႈယေႇသုပဵၼ်ၵေႃႉဢၼ်မႃးထုတ်ႇၼူၵ်ႈႁဝ်းၶႃႈ။ ၸဝ်ႈယေႇသုႁူႉဝႃႈပဵၼ်ႁဝ်းၶႃႈ ပဵၼ်ၵေႃႉဢၼ်ၸွႆႈတူဝ်ႁဝ်းၶႃႈဢမ်ႇလႆႈလႄႈ ၸဝ်ႈယေႇသုဝႃႈ ႁူႉဝႃႈတူဝ်ႁဝ်းၶႃႈၼၼ်ႉ မီးၵႃႈၶၼ်ပုၼ်ႈတႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၸင်ႇဢဝ်လိူတ်ႈမႅတ်ႈမၼ်းၸဝ်ႈ သုၵ်ႈပွတ်ႈပၼ်ၼိူဝ်ႁဝ်းၶႃႈ။ ၼႂ်းၵူၼ်းဢၼ်ၵူႈမဵဝ်းမဵဝ်းၼႆႉၸိုင် ၽြႃးပဵၼ်ၸဝ်ႈႁဝ်းၶႃႈၼၼ်ႉၸိုင် မီးၸႂ်ႁၵ်ႉမႅတ်ႉတႃႇလိူဝ်သေပိူၼ်ႈ တၢင်းႁၵ်ႉမႅတ်ႉတႃႇၽြႃးပဵၼ်ၸဝ်ႈၼၼ်ႉၵူၺ်းၶႃႈ သုၵ်ႈပွတ်ႈဢပျတ်ႈႁဝ်းၶႃႈ ၼင်ႇႁဝ်းၶႃႈတေလႆႈဢသၢၵ်ႈထႃႇဝရႃႉၼၼ်ႉၸိုင် ႁဝ်းၶႃႈလူဝ်ႇမေႃမီးၸႂ်ဢၼ်ႁၵ်ႉဢီးလူ ၵူၼ်းဢၼ်ယူႇႁိမ်းႁွမ်းႁဝ်းၶႃႈ ၵူၼ်းဢၼ်ႁဝ်းၶႃႈဢမ်ႇႁူႉၸၵ်း ၵူၼ်းဢၼ်ႁဝ်းၶႃႈလႆႈထူပ်းႁၼ် ၵူၼ်းဢၼ်ႁဝ်းၶႃႈလႆႈထူပ်းလႆႈႁၼ်ၼၼ်ႉ ဢၼ်ႁဝ်းၶႃႈထူပ်းတၢင်းဢၼ်ယၢပ်ႇၽိုတ်ႇၼၼ်ႉၸိုင် ႁဝ်းၶႃႈလူဝ်ႇပဵၼ်ၵေႃႉဢၼ်မေႃမီးၸႂ်ႁၵ်ႉဢီးလူ မိူၼ်ၸဝ်ႈယေႇသုမီးၸႂ်ႁၵ်ႉဢီးလူၼၼ်ႉၶႃႈၼေႃႈ။ တၢင်းၵျေးၸူးယႂ်ႇၼႃႇၶႃႈ။ ၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈ။ တၢင်းၵျေးၸူးယႂ်ႇၼႃႇၶႃႈ။ ပဵၼ်တၢင်းဢၼ်လႆႈဢဵၼ်လႆႈႁႅင်းတႄႉတႄႉၶႃႈ။ သိုပ်ႇသေႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼေႃႈ သြႃႇမႃႇႁဝ်းၶႃႈ ပႆသႅင်ဢိတ်းတၢင်း ၼႃႈႁိူၼ်းတႃယေး သြႃႇမႃႇႁဝ်းၶႃႈ သေၵမ်းတီႈၶႃႈ။ ၶိင်ႇယၢမ်းမိူဝ်ႈလဵဝ် ႁဝ်းၶႃႈၽိတ်ႈပၢင်းဢဝ် သြႃႇတေႃႇလူင် ဢူးသၢႆထုၼ်းၵျေႃႇ တေမႃးပၼ်ဢဵၼ်ပၼ်ႁႅင်း ၸူဝ်ႈသူၼ်ၼူၵ်ႉသႅၵ်ႉသၵႃး ပုၼ်ႈႁဝ်းၶႃႈတင်းသဵင်ႈဝႆႉယူႇၶႃႈ။ ဢေႃႈၶႃႈ ယွင်ႈယေႃးတၢင်ႇၵျေးၸူး ၽြႃးပဵၼ်ၸဝ်ႈ လႆႈဢၶိင်ႇဢၶႂၢင်ႉ မႃးၶဝ်ႈဢၢင်ႇၶဝ်ႈပႃး ၼႂ်းပၢင်ႁဝ်းၶႃႈ ၽွမ်ႉၵၼ် သူးတွင်းႁူမ်ႈလူၺ်ႈၵၼ် ၼႂ်းသၢႆလူမ်း ဢၼ်ႁဝ်းၶႃႈ သႂ်ႇၸိုဝ်ႈသဵင်ဝႃႈ မုၵ်ႉၸုမ်း ၵပ်းသၢၼ် ၶရိတ်ႉယၢၼ်ႇတႆး ၵူႈမိူင်းမိူင်း ၼႆၶႃႈ။ လႆႈႁူပ်ႉထူပ်းၵၼ် လႆႈၶဝ်ႈဢၢင်ႇၶဝ်ႈပႃး ပွၵ်ႈတီႈၼိုင်ႈၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ တၢင်ႇၵျေးၸူး ပီႈႁဝ်းၼွင်ႉႁဝ်း ဢၼ်လႆႈသၵ်ႉလူႇ ဢၶိင်ႇဢဵၼ်ႁႅင်း ႁူတ်ႉ ႁဵတ်းႁူတ်ႉ ၼိူဝ်ၸုမ်း ၸိူဝ်းၼႆႉၵေႃႈ ယွၼ်းၽြႃးပဵၼ်ၸဝ်ႈ ပၼ်တၢင်းလီသေၵမ်းၶႃႈ။ ၶေႃႈသင်ႇ သြႃႇသလမ် 133 လဵၵ်ႉဢဵတ်းၵႂၢမ်းသႃႇလမ်ႇ ပေႃးတေဢဝ်ဝႃႈ မၢႆၵႂၢမ်းၼၼ်ႉ တေလႆႈဝႃႈ မၢႆၵႂၢမ်း 133 ၶႃႈယဝ်ႉ။ ပေႃးပဵၼ်သႃႇလမ်ႇ 90 ၵေႃႈ တေလႆႈဝႃႈ မၢႆၵႂၢမ်း 90 ၶႃႈယဝ်ႉ။ လဵၵ်ႉဢဵတ်းၵႂၢမ်းသႃႇလမ်ႇၼႆႉ မၼ်းပဵၼ် တဵၼ်းဝႃႈပဵၼ်လဵၵ်ႉဢဵတ်းၵႂၢမ်းၼေႃႈ။ ၵမ်းၼႆႉ ပေႃးဝႃႈ သႃႇလမ်ႇ 133 ၵေႃႈ မၼ်းတေလႆႈဝႃႈ မၢႆၵႂၢမ်း 133 ၶႃႈယဝ်ႉ။ ၶေႃႈၼိုင်ႈၼႆႉဝႃႈ တၢင်းဢၼ်ပီႈၼွင်ႉၵၼ် ပီႈၼွင်ႉၵၼ် ၼႂ်းၸိူဝ်ႉၼႂ်းၶိူဝ်း ႁူမ်ႈတွင်ႉမႄႈ ႁူမ်ႈပေႃႈႁူမ်ႈမႄႈ ၵေႃႈဝႃႈလႆႈၶႃႈ။ ပီႈၼွင်ႉၵၼ် ၼႂ်းၸၢဝ်းၶိူဝ်းၶႃႈ။ မိူၼ်ႁဝ်းၶႃႈ ပဵၼ်ပီႈၼွင်ႉတႆး ၵူၼ်းမိူင်းလွႆၼင်ႇၵၼ် ၼႃႈတႆးလုၵ်ႈမႄႈလဵဝ် ၼႆႉပဵၼ်ပီႈၼွင်ႉၼႂ်းၸၢဝ်းၶိူဝ်း။ လိူဝ်တွၼ်းၼႃႇသေပိူၼ်ႈ ပီႈၼွင်ႉၵၼ်ၼႂ်းၸဝ်ႈယေႇသုၶရိၸ်ႈၶႃႈ။ ပီႈၼွင်ႉၵၼ်ၼႂ်းၸဝ်ႈယေႇသုၶရိၸ်ႈ ပီႈၼွင်ႉၵၼ် ၼႂ်းႁူမ်ႈတွင်ႉမႄႈႁႄႉမႃး၊ ပီႈၼွင်ႉၵၼ်ၼႂ်းၸၢဝ်းၶိူဝ်းသေမႃး၊ ပီႈၼွင်ႉၵၼ်ၼႂ်းၸဝ်ႈယေႇသုၶရိၸ်ႈ မီးၸႂ်လဵဝ်ၵၼ် ယူႇလူၺ်ႈၵၼ် ႁဵတ်းမိၵ်ႉသႁႃယၸွမ်းၵၼ် ၼႂ်းၵၢၼ်ဢၼ်ထုၵ်ႇလူဝ်ႇႁဵတ်း ၽွၼ်းလီ ပုၼ်ႈၵူၼ်းလႄႈသင် ပုၼ်ႈၽြႃးလႄႈသင် ၽွမ်ႉၵၼ် ၶပ်ႉၸႂ်ႉ ၼႂ်းၵၢၼ်ငၢၼ်း ၶၢဝ်ႇသၢင်းသိူဝ်းပျေႃႇ လွင်ႈၸဝ်ႈယေႇသုၶရိၸ်ႈ တေၸွတ်ႇၸေးၵႂႃႇ ၽွမ်ႉၵၼ် ၶပ်ႉၸႂ်ႉ ၸွႆႈၵၼ်ထႅမ်ၵၼ် ၶုၵ်းၸႂ်လႆႈသူးတွင်းဝႅင်ႇၵၼ်ၼႆႉ ပဵၼ်ဢၼ်လီၼႃႇၶႃႈ၊ ႁၢင်ႈလီႁၢင်ႈငၢမ်းၼႃႇၶႃႈ။ ဢမ်ႇၸႂ်ႈဝႃႈ တေႃႇတႄႉလီၶႃႈၼေႃႈ၊ လီၼႃႇလူင်လၢင်။ ဢမ်ႇၸႂ်ႈဝႃႈ တေႃႇတႄႉႁၢင်ႈလီၶႃႈ၊ ႁၢင်ႈလီႁၢင်ႈငၢမ်းၼႃႇလူင်လၢင်ၶႃႈ။ ပေႃးၸိူင်ႉၼၼ် ႁဝ်းၶႃႈလႆႈႁူႉဝႃႈ တၢင်းဢၼ်ႁဝ်းၶႃႈ ဝႆႉဝၢင်း ၼမ်ႉၸႂ်ဢၼ်ၼိုင်ႈဢၼ်လဵဝ်ၵၼ်လႄႈ ၽွမ်ႉၵၼ်ၸွႆႈၵၼ် ႁဵတ်းမိၵ်ႉသႁႃယၵၼ်ၼၼ်ႉ ၸဝ်ႈၽြႃးမီးဢလူဝ်ႇတႄႉတႄႉၶႃႈယဝ်ႉ။ ပဵၼ်တၢင်းႁဵတ်းတၢင်းသၢင်ႈ ဢၼ်မႅၼ်ႈၵၼ်တင်းဢလူဝ်ႇ ၸဝ်ႈၽြႃးယူႇၶႃႈ။ ၶႂ်ႈသိုပ်ႇလႄႈ ပၼ်ႁႅင်းႁဝ်းၶႃႈ ၼေႃႈ။ မုၵ်ႉၸုမ်းၵပ်းသၢၼ် ၶရဵၼ်ႇတႆးႁဝ်းၶႃႈ ၵူႈမိူင်းမိူင်းၼႆႉၵေႃႈ ဝႃႈမိူဝ်ႈလဵဝ်ၼႆႉ ႁဝ်းၶႃႈဝႃႈ ပွၵ်ႉထူၼ်ႈ 200 ဢၼ်ဝႃႈၼၼ်ႉ တီႈပွင်ႇမၼ်းၼႆႉ ပေႃးႁဝ်းၶႃႈၼပ်ႉဝႃႈ ၵူႈသိၼ် ၵူႈသိၼ် ၵူႈပတ်ႉ ၵူႈပတ်ႉၼႆႉ 1 ပီၼႆႉ မၼ်းမီး 52 ပတ်ႉ။ ပေႃး 2 ပီၼႆႉၵေႃႈ မၼ်းၵေႃႈ 200။ ပေႃးဝႃႈ တၢင်းဢၼ်ႁဝ်းၶႃႈ ၽွမ်ႉၵၼ် သူးတွင်းၸွမ်းၵၼ် မီးမႃးပွၵ်ႉထူၼ်ႈ 200 ၵေႃႈ ၶႃႈပွင်ႇၸႂ်ဝႃႈ ႁဝ်းၶႃႈတႄႇမႃးလႆႈလႄႈ မီးၶၢဝ်းတၢင်း 2 ပီယဝ်ႉ ၸိူင်ႉၼၼ်ၶႃႈၼေႃႈ။ ၼင်ႇႁိုဝ်တေသိုပ်ႇလႄႈ မၼ်ႈၵိုမ်း တေႃႇထိုင်လုၵ်ႉတီႈ မုၵ်ႉၸုမ်းႁဝ်းၶႃႈ ၵပ်းသၢၼ် ၶရဵၼ်ႇတႆး ၵူႈမိူင်းမိူင်းၼႆႉ ဢမ်ႇၸႂ်ႈဝႃႈ ၼိူဝ်သၢႆလူမ်း ၼႃႈတေႃႇၼႃႈၵၼ် သေမိူင်းမိူင်း သေဢွင်ႈသေတီႈ ႁဝ်းၶႃႈထုၵ်ႇလီလူး ယွၼ်းၽြႃးပဵၼ်ၸဝ်ႈလႄႈ။ ပေႃးၸိူင်ႉၼၼ် တၢင်းဢၼ်ႁဝ်းၶႃႈတေလႆႈ ၽွမ်ႉၵၼ် ၸွႆႈၵၼ် ထႅမ်ၵၼ်ၵေႃႈ ၵၢၼ်ႁဝ်းၶႃႈတေယႂ်ႇမႃး တေၵႂၢင်ႈမႃး၊ တၢင်းဢၼ်လႆႈႁူမ်ႈမူတ်းၵၼ်ၵေႃႈ မၼ်းတေယႂ်ႇၽႄႈတူဝ်ႈတွၼ်းမႃး။ ထုၵ်ႇလီ လူဝ်ႇမီးယိူင်းမၢႆ သေပီပီ သေဢွင်ႈသေတီႈ လုၵ်ႉတီႈမူႇၸုမ်းၵပ်းသၢၼ်ႁဝ်းၶႃႈ ၶပ်ႉၶိုင် ၶိုင်ၵၢၼ် လႄႈ ႁႂ်ႈလႆႈႁွင်ႉႁပ်ႉ ပီႈၼွင်ႉတႆး ၵူၼ်းယုမ်ႇမၢတ်ႈၸဝ်ႈ သေမႃး သြႃႇသမႃး သြႃႇၸဝ်ႈၶဝ် သေမႃး ႁႂ်ႈလႆႈမႃးႁူပ်ႉထူပ်းၵၼ်ၼၼ်ႉၵေႃႈ ထုၵ်ႇႁဵတ်းထုၵ်ႇပဵၼ်ယူႇ ဢၼ်ဝႃႈၼၼ်ႉ ၶႂ်ႈပၼ်ႁႅင်းၶႃႈ။ တၢင်းဢၼ်ႁဝ်းၶႃႈ ပီႈၼွင်ႉၵၼ် ယူႇလူၺ်ႈၵၼ် ၽွမ်ႉၵၼ်ႁဵတ်း ၽွမ်ႉၵၼ်သၢင်ႈ မၼ်းပဵၼ်ဢၼ်လီၼႃႇ ပဵၼ်ဢၼ်ႁၢင်ႈလီႁၢင်ႈငၢမ်းၼႃႇ ဢၼ်ဝႃႈၼၼ်ႉ။ ပေႃးသႃႇလမ်ႇ 133 ၶေႃႈ 2 ၼႆႉ မၼ်းသမ်ႉမွၵ်ႇၼႄႁဝ်းၶႃႈ လွင်ႈၵႃႈၶၼ်ၶႃႈ။ ၵႃႈၶၼ်မၼ်းၼႆႉ တေမိူၼ်ၼမ်ႉမၼ်းသၼ်ႇၼုၼ်ႇ။ ဢူဝ်း ၼမ်ႉမၼ်းသၼ်ႇၼုၼ်ႇၼႆႉ မၼ်းၵႃႈၼႃႇၶႃႈ။ မီးၵႃႈမီးၶၼ် တေႃႇတေပဵၼ်ၶူဝ်းၶွင် ဢၼ်ၵႃႈပူဝ်းၵႃႈပေႉၶႃႈ။ ၵွပ်ႈၼႆ တၢင်းဢၼ်ႁဝ်းၶႃႈ ပီႈၼွင်ႉၵၼ် ၼႂ်းတွၼ်ႈၼႃႈသေပိူၼ်ႈ ပီႈၼွင်ႉၵၼ်ၼႂ်းၸဝ်ႈယေႇသုၶရိၸ်ႈ မီးၼမ်ႉၼိုင်ႈၸႂ်လဵဝ် ပုၼ်ႈမိူင်းၽြႃးပဵၼ်ၸဝ်ႈ ပုၼ်ႈပီႈၼွင်ႉတႆး တေလႆႈႁူႉငိၼ်း လွင်ႈၸဝ်ႈယေႇသုၶရိၸ်ႈၵႂႃႇၼႆႉ ၽၢႆႇၼႃႈၽြႃးပဵၼ်ၸဝ်ႈ မီးၵႃႈၶၼ်ၶႃႈ။ ၼႂ်းဢသၢၵ်ႈဢတၢၼ်းႁဝ်းၶႃႈၵေႃႈ ပဵၼ်လွင်ႈတၢင်းဢၼ်မီးၵႃႈၶၼ်ယႂ်ႇတႄႉတႄႉၶႃႈ။ ပေႃးႁဝ်းၶႃႈတူၺ်းၶေႃႈ 3 ၼႆႉသမ်ႉ မၼ်းမွၵ်ႇၼႄႁဝ်းၶႃႈ လွင်ႈပဵၼ်မင်ႇၵလႃႇတၢင်းလီၶႃႈ။ မၼ်းတေမိူၼ်ၼမ်ႉလၢႆး ဢၼ်တူၵ်းလူင်းၼိူဝ်လွႆႁေႇရမုၼ်ႇၼေႃႈ လွႆၸီႇဢုၼ်ႇၼၼ်ႉၶႃႈၼေႃႈ။ ၼမ်ႉလၢႆးဢၼ်ဝႃႈၼၼ်ႉ ပေႃးထိုင်မႃးမိူၼ်မိူဝ်ႈၵႆႈ ၸႂ်လူင်ႁဝ်းၶႃႈဝႃႈ ၸႃႉၶဝ်ႈၶိင်ႇၵၢတ်ႇယဝ်ႉ US ၼႆႉ ႁဝ်းၶႃႈမိူင်းတႆးၵေႃႈ ၸႃႉၶဝ်ႈၶိင်ႇၵၢတ်ႇယဝ်ႉ ၼမ်ႉလၢႆးတူၵ်းမႃးယဝ်ႉ။ တီႈလွႆႁေႇရမုၼ်ႇ လွႆသၼ်ၼုၼ်ႇၼႆႉ ၶဝ်ၼႆႉ ၶွၼ်ႇၼမ်ႉမၼ်းၼိၼ်လီၼႃႇၶႃႈ။ မၼ်းၼႄတွင်ႈတၢင်းဝႃႈ တဵမ်ထူၼ်ႈဝႆႉတင်းတၢင်းလီမင်ႇၵလႃႇၶႃႈ။ ၼမ်ႉလၢႆးၵေႃႈ ၼင်ႇၼၼ်ၶႃႈယဝ်ႉ။ ပေႃးဝႃႈ ၽႅဝ်ၶိင်ႇၼမ်ႉလၢႆးတူၵ်းမႃး ဢၼ်ႁဝ်းၶႃႈၽုၵ်ႇဝႆႉ ၽၵ်းယိူဝ်ႈလၢင်းၶဵဝ် ၼႂ်းသူၼ်ၼႂ်း ပေႃးလႆႈၵိၼ်ၼမ်ႉလၢႆးဢၼ်ဝႃႈၼၼ်ႉ ႁဝ်းၶႃႈမႃးတူမ်ႈႁုင်ၵေႃႈ မၼ်းပဵၼ်ဢၼ်ပူၺ်ႇလီလႃႇၶႃႈ။ ဝၢၼ်ၸဵမ်းလီလႃႇၶႃႈ။ တၢင်းဢၼ်ႁဝ်းၶႃႈၽွမ်ႉၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆႉ မၼ်းပဵၼ်တၢင်းလီမင်ႇၵလႃႇ ပုၼ်ႈတႃႇသူႁဝ်းၶႃႈဢမ်ႇၵႃးၶႃႈ။ တေပဵၼ်တၢင်းဢၼ်သိုပ်ႇၵႂႃႇၶၢဝ်းယၢဝ်း ၸူဝ်ႈလုၵ်ႈၸူဝ်ႈလၢၼ်ၶႃႈ။ ၵွပ်ႈၼႆလႄႈ တၢင်းဢၼ်ႁဝ်းၶႃႈၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် တေဢဝ်ၼႂ်းတၢင်းႁူဝ်ၸႂ်ႁဝ်းၶႃႈ တေဢဝ်တၢင်းႁဵတ်းတၢင်းသၢင်ႈႁဝ်းၶႃႈၼၼ်ႉ ၵွပ်ႈပိူဝ်ႈၸဝ်ႈၽြႃးမီးဢလူဝ်ႇလႄႈ ပဵၼ်ၼၼ်ႉ ၵႃႇယၶၼ်ႇလူင်ၼႃႇၶႃႈ။ သမ်ႉပဵၼ်မင်ႇၵလႃႇတၢင်းလီ ပုၼ်ႈၼႂ်းဢသၢၵ်ႈတၢၼ်းႁဝ်းၵႂႃႇတႄႉတႄႉ ဢၼ်ဝႃႈၼၼ်ႉ ၶႂ်ႈႁႂ်ႈႁဝ်းၶႃႈပီႈၼွင်ႉ ပႂ်ႉထိင်း ႁၵ်ႉသႃႁႂ်ႈလႆႈမၼ်ႈၵိုမ်း ႁၢမ်ႈဝႆႉသတိ လွင်ႈတေယႃႉတေၵဝ်း ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆႉ မီးသင်ပဵၼ်မဵဝ်းလႂ်။ ၼၼ်ႉၵေႃႈ ႁဝ်းၶႃႈလူဝ်ႇဝႆႉသတိၶႃႈၼေႃႈ။ ဢၼ်ၸၢင်ႈမေႃပဵၼ် ဢၼ်ယႃႉဢၼ်ၵဝ်း ဢၼ်ယႃႉဢၼ်ယုၵ်ႉ ဢၼ်ႁႄႉဢၼ်ၶႅၼ်ႇ ၼင်ႇႁိုဝ်ႁဝ်းၶႃႈတေဢမ်ႇပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼၼ်ႉ ပဵၼ်သင်ၼၼ်ႉၵေႃႈ ထုၵ်ႇလီလူဝ်ႇဝႆႉသတိၶႃႈ။ ဢၼ်ၶႃႈဝူၼ်ႉႁူႉတႄႉ မၢၼ်ႇမႃႇၼႃႉႁဝ်းၶႃႈၼၼ်ႉ မၼ်းၸၢင်ႈပဵၼ်ဢၼ်ႁႄႉဢၼ်ၶႅၼ်ႇၶႃႈ။ မၢၼ်ႇမႃႇၼႃႉ ၵွပ်ႈလူၺ်ႈပိင်ႇၺႃႇတၢင်းႁူႉတၢင်းၵတ်းႁဝ်း၊ မၢၼ်ႇမႃႇၼႃႉ ၶူဝ်းၶွင် ပၼ်ႇတႃႇ သီးသိမ်ႇဢုၵ်ႉၸႃႇႁဝ်း၊ မၢၼ်ႇမႃႇၼႃႉ တၢင်းႁူႉတၢင်းႁၼ်ႁဝ်း၊ ဢေႃႈ မၢၼ်ႇမႃႇၼႃႉ ၶိူဝ်းႁဝ်းၼႆႉ ပဵၼ်ၶိူဝ်းယႂ်ႇၶိူဝ်းလူင် သူၺ်ႇပီႈမဵဝ်းၼွင်ႉယႂ်ႇ ၵူႈလွင်ႈလွင်ႈၶႃႈၼေႃႈ။ မၢၼ်ႇမႃႇၼႃႉ ပိင်ႇၺႃႇ ၸိူဝ်းၼႆႉ မၼ်းပဵၼ်သင် ႁဵတ်းပဵၼ်ဢၼ်ႁႄႉဢၼ်ၶႅၼ်ႇႁဝ်းၵေႃႈ ႁဝ်းတေလႆႈမီးသတိၼေႃႈ။ ပေႃးတေဝႃႈဢဝ် တၢင်းဢၼ်ႁဝ်းၶႃႈလီဢဝ်သွင်ႇၸႂ် ၸဝ်ႈယေႇသုၶရိၸ်ႈၼႆႉၼေႃႈ ဢၼ်သုင်ၼိူဝ်မၼ်းၸဝ်ႈဢမ်ႇမီး၊ တီႈယူႇမၼ်းၸဝ်ႈၵေႃႈ ၸိၵ်းၸွမ် ၵၢင်ႁၢဝ်ယမ်ႉၵႃးၶႃႈ ယူႇၼိူဝ်ၸိၵ်းၸွမ်ၵၢင်ႁၢဝ်ၵၼ်ၶႃႈ။ ၵူၺ်းၵႃႈ မၼ်းၸဝ်ႈမႃးၶၢမ်ႇသႃႇတီႇၵူၼ်းၼႆႉ ၼႂ်းလွင်ႈၼႂ်းလေႃးၵႃႉၼႆႉ မၼ်းၸဝ်ႈၶျႃးတႅမ်ႇၼႃႇၶႃႈ။ ၼႆႉပဵၼ်ၵၢင်ၸႂ်သၽေႃး ဢၼ်မီးၼႂ်းၸဝ်ႈယေႇသုၶရိၸ်ႈ ႁႂ်ႈလႆႈၼုင်ႈမႆႈၼႂ်းၸူဝ်ႈတႃႇသၢၵ်ႈႁဝ်းၶႃႈ တႃႇသေႇၼၼ်ႉၸိုင် ၵေႃႈမၼ်းတေပဵၼ်တၢင်းဢၼ်တိုၵ်း ပေႉလႅင်ၼႆႉ ဢၼ်ၸၢင်ႈမႃးပဵၼ်ဢၼ်ႁႄႉဢၼ်ၶႅၼ်ႇ ပုၼ်ႈတႃႇႁဝ်းၶႃႈ တီႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ် ဢၼ်ဝႃႈၼၼ်ႉ ၶႂ်ႈမီးၶေႃႈၽႄမႅင်ႇၼႆႉ ပၼ်ႁႅင်းႁဝ်းၶႃႈ ၼႂ်းမုၵ်ႉၸုမ်း ၵပ်းသၢၼ်ၶရိၸ်ႈယၢၼ်ႇတႆးႁဝ်းၶႃႈ ၵူႈမိူဝ်ႈမိူဝ်ႈၼိုင်ႈၶႃႈၼေႃႈ။ ပေႃးထိုင်ၶိင်ႇမိူဝ်ႈႁဝ်းၶႃႈ ပီႈမႄႈၼိၼ်းၽိဝ်ႁဝ်းၶႃႈ ၼွင်ႉႁဝ်းၶႃႈ ပၼ်ဝေးလႃး ၵေႃႉၼိုင်ႈလႄႈၵေႃႉၼိုင်ႈ ႁႂ်ႈလႆႈၵပ်းသိုပ်ႇ လွင်ႈသဝ်းၵဝ်ႇလႄႈ တီႈယူႇတၢင်းသဝ်း ဝႃႈႁဝ်းၶႃႈ ၸင်ႇၶိုၼ်းတေမီးၵႂၢမ်းတွင်ႈၵၼ်ထၢမ်ၵၼ်ၶႃႈၼေႃႈ။ ၼႆႉမၼ်းပဵၼ်ဢၼ်ၶေႃႈၶႂ်ႈၽႄမႅင်ႇပၼ်ႁႅင်းႁဝ်းၶႃႈလႄႈ ၶွတ်ႇယွတ်ႈၸိူဝ်းၼႆႉယူႇၶႃႈ။ ၵျေးၸူးယႂ်ႇၼႃႇၶႃႈ။ ၸဝ်ႈၽြႃးပၼ်တၢင်းလီသေၵမ်းၶႃႈ။ ပဵၼ်တၢင်းဢၼ်လႆႈဢဵၼ်လႆႈႁႅင်းတႄႉတႄႉၶႃႈ။ ႁဝ်းၶႃႈပဵၼ်ပီႈၼွင်ႉတႆး ယူႇတီႈလႂ်တၢင်းလႂ်ၵေႃႈ ပဵၼ်မိူၼ်သြႃႇတေႃႇႁဝ်းၶႃႈလၢတ်ႈၵႂႃႇ တေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေယဝ်ႉ ႁူမ်ႈပွင်ၵၼ်သေလႄႈ ႁပ်ႉထမ်းၵၢၼ်ငၢၼ်းၽြႃးပဵၼ်ၸဝ်ႈၵႂႃႇတၢင်းၼႃႈ ၼႆၼၼ်ႉ လႆႈဢဵၼ်လႆႈႁႅင်းၶႃႈ။ ၶိင်ႇယၢမ်းလဵဝ် ႁဝ်းၶႃႈ ပၢင်ဢဝ်ထိုင် သြႃႇၸၢႆးလူင် တေမႃးပိုၼ်ၽၢဝ်ႇ ၸွင်ႇယၢပ်ႇ ပုၼ်ႈတႃႇၶပ်ႉမၢႆ ၸီႇၸၼ်ႇႁဝ်းၶႃႈ ပႃႈတေမႃးၼၼ်ႉယူႇၶႃႈ။ ဢိၵ်ႇတင်း တေလႆႈမႃးလၢတ်ႈၵႂၢမ်းၵျေးၸူးယူႇၶႃႈ။ ဢေႃႈၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶႃႈ ဢၼ်လႆႈထွမ်ႇငိၼ်း ဝၼ်း ၵႂၢမ်းတွင်းၽြႃးပဵၼ်ၸဝ်ႈသေဢမ်ႇၵႃး ၵႂၢမ်းတိုၵ်းသူၼ်း ၵႂၢမ်း ၼိုၵ်ႉသၢၵ်ႈၵႃႈတီႈ သြႃႇတေႃႇႁဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်းယူႇၶႃႈ။ သႄႇမႃး ၼၢင်းမႄႈၽိဝ်ႁဝ်းၶႃႈၵေႃႈ ဢွၼ်ႁူဝ် ပၢင်ၵုမ်ႁဝ်းၶႃႈမႃး သႄႇမႃး ပႃႇသင်ပုတ်ႉၵေႃႈ ယွၼ်းသူးပၼ် တဵမ်တဵမ်ထူၼ်ႈထူၼ်ႈ ၸိူင်ႉၼၼ်ၵေႃႈ ၵျေးၸူးယႂ်ႇၼႃႇၶႃႈၼေႃႈ။ ဢွၼ်တၢင်းသုတ်း ၶမ်ႈၼႆႉ ၶႃႈလႆႈငိၼ်း ၶေႃႈၵႂၢမ်းၵႃႈတီႈသြႃႇတေႃႇ ၶႃႈလႆႈဢဵၼ်လႆႈႁႅင်းၶႃႈၼေႃႈ။ တီႈမိူဝ်ႈသြႃႇတေႃႇၶဝ်ႈမႃးၵေႃႈ လႆႈထၢမ်ဝႃႈ မုၵ်ႉၸုမ်းဢၼ်ၼႆႉ ပဵၼ်ၽႂ်ဢွၼ်ႁူဝ်တႄႇမႃးၼႆၶႃႈၼေႃႈ။ ၶၢဝ်းတၢင်း 3 ပီပူၼ်ႉမႃးၶႃႈၼေႃႈ၊ ၶၢဝ်းတၢင်း 3 ပီပူၼ်ႉမႃးၼႆႉ ၵႂၢမ်းၶေႃႈၼႆႉ ဢမ်ႇမီးၽႂ်ထၢမ်ႁႂ်ႈၶေႃႈၶႃႈ၊ ဢမ်ႇမီးၽႂ်ထၢမ်ၶႃႈၼေႃႈ။ တႃႇၶႃႈၸႃႉမႃး ငိၼ်းၺႃးၶႃႈၼႆႉ သြႃႇတေႃႇထၢမ်မႃးၼႆၵေႃႈ ၶႃႈတေလႆႈတွပ်ႇၸိူင်ႉၼႆ ၶႃႈၵေႃႈဝူၼ်ႉတူၺ်း ၵမ်းလိုၼ်းသုတ်းၵေႃႈ ၶႃႈလၢတ်ႈဝႃႈ မၼ်းၸႂ်ႈၵေႃႉလဵဝ် မၼ်းၸႂ်ႈၵေႃႉလဵဝ် တေတင်ႈမႃးၼႆၶႃႈၼေႃႈ။ ဢွၼ်တၢင်းသုတ်းၼႆႉ ပူၼ်ႉမႃး 3 ပီၼၼ်ႉၶႃႈၼေႃႈ။ ဢၼ်တီႈမိူဝ်ႈ ပွၵ်ႈၵမ်းၼိုင်ႈ ပွၵ်ႈၵမ်းသွင် တီႈမိူဝ်ႈၼၼ်ႉမႃးၶႃႈၼေႃႈ။ ႁဝ်းၶႃႈႁဵတ်းမႃးၼႆၸိုင် မိူဝ်ႈတၢင်းလႄႈ ႁဝ်းၶႃႈဝႃႈ ယွၼ်းသူးပုၼ်ႈတႃႇသႃႇသၼႃႇတႆး ယွၼ်းသူးပုၼ်ႈတႃႇမိူင်းတႆး ၼႆၶႃႈၼေႃႈ။ မိူဝ်ႈဝၼ်းၼၼ်ႉၼႆၸိုင် ႁဝ်းၶႃႈ ဢၼ်ႁဵတ်းဝတ်ႉၵူႈၵွႆႇမႃးၸွမ်းၵၼ်ၼႆႉ မီးသီႇႁႃႈၵေႃႉၵူၺ်းၶႃႈၼေႃႈ။ ဝၢႆးၼၼ်ႉမႃးၼႆႉ ဢၼ်ပဵၼ်သြႃႇၸၢႆးမူၼ်းၶဝ် သြႃႇမႃးလိူၼ်ၶမ်းၶဝ်ၼႆၸိုင် ၶဝ်လႆႈ ပေႃးဝႃႈၵႂၢမ်းမၢၼ်ႈဝႃႈ သၵတ်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶိုၼ်းမႃးဝူၼ်ႉတူၺ်းၶိုၼ်းၼႆၸိုင် ၶိင်ႇၶၢဝ်းယၢမ်းမၼ်းၼႆႉ မၼ်းပဵၼ်ၵၢင်ၼႂ်ၶႃႈၼေႃႈ။ တီႈၶဝ်ၼႆႉ ႁၢမ်ႈတႄႇ 4 မူင်းၵၢင်ၼႂ် ၽႂ်ၵေႃႈပႆႇလုၵ်ႉၶိင်ႇၼၼ်ႉ။ ပေႃးတေတီႈ 4 မူင်း ပေႃးတႄႇ 4 မူင်းၼႆၵေႃႈ ၶဝ်ၵေႃႈ ႁိုဝ်ၵေႃႈတေလႆႈလုၵ်ႉမွၵ်ႈ 3 မူင်း မိူဝ်ႈပဵၼ်ၼွၼ်းလပ်းၼွၼ်းလီၼၼ်ႉၶႃႈၼေႃႈ။ ပေႃးၶိုၼ်းမႃးဝူၼ်ႉတူၺ်းၼႆၸိုင် လႆႈၶၢမ်ႇၸုၼ်ႉ တၢင်းဢၼ်ၶၼ်တႃၼွၼ်းႁႄ လႆႈတႄႇတင်ႈမႃးၶႃႈလႄႈ ၶဝ်ၵေႃႈ ပေႃးဝႃႈၶိုၼ်းဝူၼ်ႉတူၺ်းၼႆၸိုင် ပၼ်လွတ်ႈႁႂ်ႈပၢတ်ႈၶႃႈၼေႃႈ။ ပဵၼ်မႃးၸိူင်ႉၼၼ်ၶႃႈၼႃႇ။ လွင်ႈတၢင်းဢၼ် ပေႉသတ်းမုၵ်ႉ ဢၼ်မၼ်းၸင်ႇဝႃႈ ဝၢၼ်ႇမဵတ်ႉၽၼ်းမႃးၼႆႉ တေဢဝ်တီႈ သြႃႇသြႃႇမႃႉၶဝ်သွင်ၵေႃႉၼႆႉႁေ လိူဝ်သေၼၼ်ႉၵေႃႈၶႃႈၼေႃႈ ဢၼ်ပဵၼ် သြႃႇသြႃႇမႃႉၶဝ် သြႃႇမႃႉ ဢၼ် သြႃႇမႃႉႁူမ်ႈႁၵ်ႉ ယူႇတီႈမိူင်းမလေးသျႃးသေမႃး တီႈ US ၼႆႉ ပဵၼ်ပီႈၸၢႆးထုၼ်းၼီႇသေမႃးၶႃႈၼေႃႈ။ ႁဝ်းၶႃႈဢွၼ်ၵၼ်တိုၵ်းသူၼ်းၵၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ သြႃႇသၢႆငိုၼ်းၶဝ် သြႃႇၸၢႆးထုၼ်းၸိင်ႇၶဝ် ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈဢွၼ်ၵၼ်ၸူႉတုမ်ၵၼ်သေ ႁဵတ်းမႃးပဵၼ်ပၢတ်ႈပဵၼ်ပၢတ်ႈၶႃႈ။ လွင်ႈပဵၼ်မႃးၸိူဝ်းၼႆႉ ပေႃးဝႃႈၶိုၼ်းလၢတ်ႈၼႄတႄႉ မၼ်းၵေႃႈတေယၢဝ်းၶႃႈၼေႃႈ။ ၵေႃႈတေဢမ်ႇပေႃးလၢတ်ႈၼမ်ဢႃႈ။ ယွၼ်ႉဢၼ်ပဵၼ်မႃးလွင်ႈတၢင်းၸိူဝ်းၼႆႉၵေႃႈ ပေႃးဝႃႈၶိုၼ်းမႃးဝူၼ်ႉတူၺ်းၼႆၸိုင် ၼႂ်းၸႂ်ႁဝ်းၶႃႈၼႆႉၼေႃႈ မၼ်းလုၵ်ႉတီႈၼႂ်းၸႂ်ၶႃႈ။ ဢေႃႈ လုၵ်ႉတီႈၼႂ်းၸႂ်ၼေႃႈ။ ၼႂ်းၸႂ်ႁဝ်းၶႃႈၼႆႉ ပေႃးဝႃႈ ဝိၺိၺ်ႇမူတ်းၸၢင်ႇၸဝ်ႈ ဢမ်ႇတိုၵ်းသူၼ်း ဝိၺိၺ်ႇမူတ်းၸၢင်ႇၸဝ်ႈ ဢမ်ႇၸႂ်ႈႁဝ်းၶႃႈႁဵတ်းၼႆ မၼ်းတေပဵၼ်မႃးၸိူင်ႉၼႆၶႃႈ။ ၶႃႈၵေႃႈယုမ်ႇယမ်ၸိူင်ႉၼၼ်ဢေႃႈၼေႃႈ။ ဝိၺိၺ်ႇမူတ်းၸၢင်ႇၸဝ်ႈ ပၼ်ဢဵၼ်ပၼ်ႁႅင်းႁဝ်းၶႃႈလႄႈ ပေႃးဝႃႈ ၼႂ်းၸႂ်ႁဝ်းၶႃႈ လႆႈငိၼ်းသဵင်ဝႃႈ ဝိၺိၺ်ႇမူတ်းၸၢင်ႇၸဝ်ႈ လၢတ်ႈတေႃႇႁဝ်းၶႃႈၸိူင်ႉၼႆၼႆၵေႃႈ ၽႂ်ၽႂ်ၵေႃႈ တေမီးဢဵၼ်ႁႅင်းႁႂ်ႈ တေၶဝ်ႈပႃးမႃးၶႃႈၼေႃႈ။ ၸင်ႇဝႃႈ တေႃႈလဵဝ်ၼႆႉၸိုင် ၼႂ်းႁဝ်းၶႃႈၼႆႉၵေႃႈ မၢင်ပွၵ်ႈမႃးၵေႃႈ ဝူၼ်ႉတူၺ်းၶႃႈၼေႃႈ။ ၵူၼ်းႁဝ်းၶႃႈ ဢၼ်ၶဝ်ႈမႃးဢမ်ႇၼမ်သေတႃႉၼႆၵေႃႈ ဢေႃႈ ၽြႃးပဵၼ်ၸဝ်ႈ တိုၵ်ႉမီးဝႆႉၸွမ်းႁဝ်းၶႃႈ မႃးၶႃႈၼေႃႈ။ ၵူႈပွၵ်ႈၵူႈသဵင်ၼႆႉၸိုင် ၼေႃႈ မိူၼ်ၸိူင်ႉဝႃႈ ၼႂ်းၸုမ်းၼႆႉ ဢမ်ႇၶဝ်ႈ ဢမ်ႇပဵၼ်ၶဝ်ႈမႃးသေတႃႉၵေႃႈ ဝၢႆးလင်မႃးၶိုၼ်းၼႆႉ ယွၼ်ႉပိူဝ်ႈႁဝ်းၶႃႈပွႆႇလၢႆႉၵႂႃႇၼႆလႄႈ ႁဝ်းၶႃႈၶိုၼ်းမႃးတူၺ်းၶိုၼ်း ဢၼ်လၢႆႉၼႆႉ ၵူၼ်းတူၺ်းမၼ်းၼႆႉ မၢင်ပွၵ်ႈမႃး တီႈဢေႇသုတ်းမီး 500 ၶႃႈၼေႃႈ ပီႈ 500 မၢင်ပွၵ်ႈမႃးၵေႃႈ 1000 2000 ၶႃႈၼႆၵေႃႈမီးၶႃႈၼေႃႈ။ ၵူၼ်းတူၺ်းတၢင်းၶိုၼ်းတၢင်းလင်ၼႆႉ မၼ်းၵေႃႈၼမ်ၶႃႈၼေႃႈ။ ႁဵတ်းၶႃႈ ႁဝ်းပွႆႇဝႆႉလၢႆႉၼၼ်ႉ ၼႂ်းၵမ်ႇၽႃႇပတ်းပိုၼ်ႉၼႆႉ ၽႂ်ၽႂ်ၵေႃႈတေယူႇၵႃႈလႂ် ၶႂ်ႈတူၺ်းၶိုၼ်းၵေႃႈလႆႈၶႃႈၼေႃႈ။ ဢၼ်ၵေႃႈပဵၼ်ၸိူင်ႉၼၼ် ၶႃႈယူႇမၼ်းဝႃႈ လွင်ႈတၢင်းဢၼ်ပဵၼ်မႃးၸိူင်ႉၼႆၵေႃႈ ယွၼ်ႉပိူဝ်ႈ ၽြႃးပဵၼ်ၸဝ်ႈမီးဢလူဝ်ႇၼႆၶႃႈၼေႃႈ။ ဢၼ်သြႃႇတေႃႇၶႃႈ တိုၵ်းသူၼ်းႁဝ်းၶႃႈ မိူဝ်ႈၵႆႈဝၢၼ်ႈၵေႃႈ ၼင်ႇႁိုဝ်ႁႂ်ႈမၼ်းပေႃးသိုပ်ႇပဵၼ်ၵႂႃႇ ၸူဝ်ႈလုၵ်ႈပၢၼ်လၢၼ်ႁဝ်း ဢၼ်ဝႃႈၼၼ်ႉၵေႃႈ မၼ်းတေပဵၼ်ဝႃႈ ဢလူဝ်ႇတေႃႇၽြႃးပဵၼ်ၸဝ်ႈၶႃႈၼေႃႈ။ မၢင်ပွၵ်ႈမႃးၵေႃႈ ႁဝ်းၶႃႈဝူၼ်ႉတူၺ်း ၶဝ်ၵေႃႈဝူၼ်ႉတူၺ်းၶႃႈၼေႃႈ။ ဢၼ်ႁဝ်းၶႃႈႁဵတ်းပၢင်ၵုမ်ၼႆႉ ၼိုင်ႈပၢတ်ႈၼႆႉ 2 ၸူဝ်ႈမူင်းၼႆၶႃႈ။ 2 ၸူဝ်ႈမူင်းၼႆၶႃႈၼေႃႈ။ မၼ်းၵေႃႈ ဢၼ်လိူဝ် 2 ၸူဝ်ႈမူင်းၵေႃႈ မၼ်းၵေႃႈမီးၶႃႈၼေႃႈ။ ပေႃးၶိုၼ်းမႃးဝူၼ်ႉတူၺ်းၶႃႈၼေႃႈ ၼိုင်ႈဝၼ်းၼႆႉ ႁဝ်းၶႃႈမီး 24 ၸူဝ်ႈမူင်း။ ပေႃးႁဝ်းၶိုၼ်းမႃးဝူၼ်ႉတူၺ်း ႁဝ်းမီး 7 ဝၼ်းၼႆ ပေႃးႁဝ်းၶိုၼ်းဢၢၼ်ႇၶိုၼ်းတၢင်းမႃးဝူၼ်ႉၼႆ 168 ၸူဝ်ႈမူင်းၶႃႈ။ ၼႂ်း 168 ၸူဝ်ႈမူင်းၼႆႉ 2 ၸူဝ်ႈမူင်းၼႆႉ ႁဝ်းၶိုၼ်းပၼ်ၶၢဝ်းယၢမ်းပုၼ်ႈတႃႇသႃႇသၼႃႇတႆး ပၼ်ၶၢဝ်းယၢမ်းပုၼ်ႈတႃႇ ဢဝ်ၽႃႇသႃႇတႆးသေ ယွၼ်းသူး ဢဝ်ၽႃႇသႃႇတႆးသေ ႁဵတ်းဝတ်ႉၵူႈၵွႆႇၼႆႉ ပဵၼ်လႆႈႁႃႉၼႆ ၶဝ်ၵေႃႈဝူၼ်ႉတူၺ်းမႃးမိူဝ်ႈၵႂႃႇၵႂႃႇၼႆၶႃႈၼေႃႈ။ ၶိုၼ်းဝူၼ်ႉတူၺ်းမႃးၸိူင်ႉၼႆႁေ ၸင်ႇၶိုၼ်းႁဝ်းၵေႃႈမီးဢဵၼ်ႁႅင်းမႃးၶႃႈၼေႃႈ။ မိူဝ်ႈတၢင်းၵေႃႈ ဝူၼ်ႉတူၺ်းမၢင်ပွၵ်ႈမႃး ႁဝ်းဝႃႈ 2 ပၢၼ်ၼႆႉ ႁဵတ်းၼိုင်ႈၵမ်းလီယူႇ၊ ၼၼ်ႉၵေႃႈ 1 လိူၼ်ၼႆႉ ႁဵတ်းၼိုင်ႈၵမ်းလီယူႇ လႄႈ ၶိုၼ်းမႃးဝူၼ်ႉတူၺ်း ဢၼ်ၼၼ်ႉ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝၢႆးမႃးၵေႃႈ ၽြႃးပဵၼ်ၸဝ်ႈၵေႃႈ သေႃႇသူၼ်းႁဝ်းဝႃႈ ၼိုင်ႈပၢတ်ႈၼႆႉ 2 ၸူဝ်ႈမူင်းၼႆႉ ႁဝ်းၶႃႈထုၵ်ႇလီပၼ်ၶၢဝ်းယၢမ်း ယွၼ်းသူးပုၼ်ႈတႃႇသႃႇသၼႃႇတႆးႁဝ်းၶႃႈယူႇၼႆ ၶဝ်ၵေႃႈၶိုၼ်းလႆႈဢဵၼ်ႁႅင်းၸိူင်ႉၼၼ်ၶႃႈၼေႃႈ။ ဢၼ်ပဵၼ် ယွၼ်ႉပိူဝ်ႈသင်ၶႃႈၼႆ ႁဝ်းၶႃႈလႆႈတူၵ်းလိုၼ်းၶႃႈ။ ပေႃးဝႃႈၶိုၼ်းမႃးဝူၼ်ႉတူၺ်းၼႆၸိုင် ပေႃးဝႃႈ ၼႂ်းၸၢဝ်းၶိူဝ်းတင်းမူတ်း ၼႂ်းမိူင်းမၢၼ်ႈၼႆႉ ဢၼ်ပဵၼ် ဢမေႇရိၵႃႇ တႃႇသၼႃႇၸု ဢမေႇရိၵၢၼ်ႇၶဝ် မႃးႁဵတ်းတီႈသႃႇသၼႃႇႁဝ်းၶႃႈၼႆၸိုင် ပီယၢဝ်းၶၢဝ်းႁိုင်ၶႃႈ။ ယင်းၶႂ်ႈႁိုင်ၼႃႇသေ ၸၢဝ်းၶိူဝ်းတၢင်ႇၶိူဝ်းၵႃႈတီႈမိူင်းမၢၼ်ႈ မိူၼ်ၸိူင်ႉဝႃႈ ၶၢင်ၶႃႈ ၶျၢင်းၶႃႈ ႁိုင်ႁေ ၸၢဝ်းၶိူဝ်းၶဝ်ၶႃႈၼႃႇ ပေႃးဝႃႈတႄႉတႄႉၶႃႈၼႃႇ။ ယွၼ်ႉမီးတီႈႁဝ်းၶႃႈ လူဝ်ႇလႆႈၶတ်းၸႂ်ၵူၺ်းၶႃႈ ပေႃးဝႃႈတႄႉတႄႉၶႃႈၼႃႇ။ ဢၼ်သႃႇသၼႃႇႁဝ်း တေႁိူဝ်ႈႁိူင်းမႃးႁႃႉ ၵူၼ်းတႆးႁဝ်းၶႃႈ တေႁူႉၸၵ်းၽြႃးပဵၼ်ၸဝ်ႈၼမ်မႃးႁႃႉ လႄႈၵေႃႈ မီးတီႈႁဝ်းၶႃႈႁဵတ်းႁႂ်ႈ မီးတီႈဝိၺိၺ်ႇမူတ်းၸၢင်ႇၸဝ်ႈ ဢွၼ်ႁူဝ်ႁဝ်းၶႃႈၵႂႃႇၼႆၶႃႈၼေႃႈ။ ဢၼ်ႁဝ်းၶႃႈႁဵတ်းၼႆၵေႃႈ မၢင်ပွၵ်ႈမႃးၵေႃႈ ဝူၼ်ႉတူၺ်း မိူၼ်ၸိူင်ႉဝႃႈ ႁဝ်းၶႃႈ တႃႇတေၵႂႃႇတၢင်းၼွၵ်ႈ ၵႂႃႇတီႈဝၢၼ်ႈၼွၵ်ႈၼႂ်းပၢင်ႇ ႁႂ်ႈႁေႃးမေႃလၢတ်ႈၼႄတြႃးၽြႃးပဵၼ်ၸဝ်ႈ မၼ်းပဵၼ်လႆႈၶႃႈၼေႃႈ။ ယွၼ်ႉဝႃႈ ႁဝ်းၶႃႈယူႇတီႈၵႆ ယွၼ်ႉဝႃႈ ႁဝ်းၶႃႈၼႆႉ တီႈတႃႇႁဝ်းၶႃႈ မိူၼ်ၵၼ်ၼႆလႄႈ ႁဝ်းၶႃႈယူႇၼိူဝ်ဢွၼ်ႇလၢႆးႁႄႈ ယူႇၼိူဝ်သၢႆလူမ်းႁႄႈ လၢတ်ႈၼႄလွင်ႈၽြႃးပဵၼ်ၸဝ်ႈ လီမျၢတ်ႈၸိူင်ႉၼႆၵေႃႈ မၼ်းၵေႃႈတေပဵၼ်ၽွၼ်းလီမဵဝ်းၼိုင်ႈယူႇၼႆ ၶဝ်ၵေႃႈယုမ်ႇယမ်ၸိူင်ႉၼၼ်ၶႃႈၼႃႇ။ ၶဝ်လၢတ်ႈၵႂၢမ်းၵေႃႈ မၼ်းၵေႃႈယၢဝ်းဢဵၼ်ၼႆၵေႃႈ ယွၼ်းၼွမ်းဢဵၼ်ၶႃႈ။ ႁဝ်းၶႃႈ တႃႇတေပတိမႃးၼႆၸိုင် ႁဝ်းၶႃႈ ၵပ်းသိုပ်ႇ တေၵပ်းသိုပ်ႇဝႆႉၶႃႈၼႃႇ တေဝႃႈ တႃႇတေၶွၼ်ႇၾၢမ်း ၼႄႉၼွၼ်းဝႃႈ တေပဵၼ်ၽႂ်ၼႆၵေႃႈ ပႆႇလၢတ်ႈလႆႈၶႃႈၼႃႇ။ ယၢင်ႇၼႆ ႁဝ်းၶႃႈပႆႇလႆႈၶေႃႈတွပ်ႇမၼ်းမႃးၼႆၶႃႈၼႃႇ။ ႁဝ်းၶႃႈၵေႃႈ လူဝ်ႇလႆႈသူးတွင်းပၼ်ၶႃႈ။ တေႃႈလဵဝ်ၼႆႉ မၼ်းၸင်ႇဝႃႈ သြႃႇမႃႉ လိူၼ်ၶမ်း မၼ်းၵေႃႈ သြႃႇၸၢႆးမူၼ်းၶဝ်ၶႃႈၼေႃႈ။ သြႃႇမႃးလိူၼ်ၶမ်းၵေႃႈ ႁပ်ႉလူဝ်ႇၵႂႃႇၶိုၼ်းမိူင်းဢႃႇၾရိၵၶိုၼ်းႁေ ယွၼ်ႉဢၼ်သြႃႇမႃးႁဝ်းလႆႈသွၼ်လိၵ်ႈဝႆႉၸိူင်ႉၼၼ်ၵေႃႈ မၼ်းလူဝ်ႇလႆႈၵႂႃႇၶိုၼ်းၼႆၵေႃႈ ၼၼ်ႉၵေႃႈ ႁဝ်းၵေႃႈလူဝ်ႇလႆႈယွၼ်းသူးပၼ်ထႅင်ႈယူႇၼႆၶႃႈၼေႃႈ။ ပီႈၼွင်ႉၶႃႈ ဢၼ်ၶဝ်ႈမႃးဝၼ်းမိူဝ်ႈၼႆႉ ၵျေးၸူးယႂ်ႇၼႃႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီ မင်ႇၵလႃႇသေၵမ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ ၸၢႆးလူင်ၶႃႈ။ တီႈၵိူတ်ႇၸၢႆးလူင်ႁဝ်း ၼႂ်းမိူင်းတႆးၼႆႉ ပဵၼ်ဝဵင်းဢၼ်လႂ် မိူၼ်တင်းၼႆႉ။ ဢေႃႈ ၶႃႈလႆႈၵိူတ်ႇတီႈမိူင်း ဝဵင်းလႃႈသဵဝ်ႈၶႃႈ။ ဝဵင်းလႃႈသဵဝ်ႈၼႆႉ ပေႃးဝႃႈ ႁူဝ်ပိုၵ်ႉၼႆၵေႃႈ ၽႂ်ၵေႃႈတေယၢမ်ႈၽႅတ်ႈၵႂႃႇၽႅတ်ႈမႃးၶႃႈ။ ဝႃႈတၢင်းၸိူဝ်းၼၼ်ႉၵေႃႈၼႆႉ မၼ်းပဵၼ်တီႈၼၼ်ႈၶႃႈ။ ၶႃႈ သတဵတ်ႉၼႆႉ မီးတီႈသတဵတ်ႉဢၼ်ၼၼ်ႉၶႃႈ။ ဢေႃႈ ၶႃႈလႆႈယူႇၶႅၼ်ႇၼေႇတႃႇၶႃႈ။ တေႃႈလဵဝ်ၼႆႉ မၼ်းၸႂ်ႈဝႃႈ မၼ်းၸႂ်ႈ US ၶႃႈၼေႃႈ။ ဢေႃႈ ဢေႃႈၶႃႈ။ တႄႇဝႃႈ ၶႃႈလႆႈ ၶႅၼ်ႇၼေႇတႃႇၼႆႉ ပဵၼ်တီႈလႂ်ၶႃႈ။ ထၢင်ႇ ထူဝ်ႇရွၼ်ႇတူဝ်ႇၶႃႈ တီႈဢၼ် ယဝ်ႉၵေႃႈ ဝႅၼ်ႇၶူးဝႃးၶႃႈ။ ပဵၼ်ထူဝ်ႇရွၼ်ႇတူဝ်ႇၶႃႈ။ ဢေႃႈ ထူဝ်ႇရွၼ်ႇတူဝ်ႇၶႃႈၼေႃႈ။ ၸႂ်ႈၶႃႈ။ သၵ်ႉၵတႃးၼၼ်ႉ ပဵၼ်လုၵ်ႈလၢင်းတပႄးၽြႃးပဵၼ်ၸဝ်ႈမႃးလႆႈမီးလၢႆပီၶႃႈ။ ဢေႃႈ ၶႃႈႁူႉၸၵ်းၽြႃးပဵၼ်ၸဝ်ႈမႃးၼႆႉ ဢသၢၵ်ႈ မွၵ်ႈ 15 16 ၶႃႈ။ လႅၵ်ႈလၢႆႈမႃးဝၼ်းၼၼ်ႉၼႆႉ ၶႃႈၵေႃႈ ၸဵမ်မိူဝ်ႈပႆႇၵႂႃႇတီႈသတဵတ်ႉၼၼ်ႉၼေႃႈဝႃႈ။ မိူင်း တီႈမိူင်းတႆးၶႃႈ။ ဢၼ်ဝၢႆးမႃးၵေႃႈ ၶႃႈၶိုၼ်ႈၵႂႃႇယႂ်ႇၶိုၼ်းမိူင်းၶၢင်ၼႆၶႃႈ။ ယွၼ်ႉဝၢႆးမႃးၵေႃႈ ၽြႃးပဵၼ်ၸဝ်ႈၵေႃႈ သူင်ႇမႃးၵႃႈၼႆႉႁႄႉ ၸင်ႇမႃးၽႅဝ်ၵႃႈၼႆႉၶႃႈ။ ၶဝ်ၶႅၼ်ႇၼေႇတႃႇၼႆႉ မီးလၢႆပီၶႃႈ။ မီး 10 ပၢႆၶႃႈ။ 10 ပီပၢႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ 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 ၸၢႆးလူင်ၶႃႈ ပဵင်းဢၼ်ၸၢႆးလူင်ႁဝ်းၶႃႈ လႆႈၶိုတ်းၶွႆ ပီႈၼွင်ႉတႆး ဢၼ်ယုမ်ႇမၢတ်ႈၽြႃးပဵၼ်ၸဝ်ႈ ဢၼ်ယူႇၼႂ်းၶႅၼ်ႇၼေႇတႃႇသေမႃး ယူႇၼႂ်းသတဵတ်ႉ ယူႇၼၢႆႉတႅတ်ႉသတဵတ်ႉၼႆႉသေမႃး ႁဝ်းၶႃႈဝႃႈ လွင်ႈဢၼ်လႆႈၶိုတ်းၶွႆႁူႉၵၼ် မၼ်းတေယူႇၵေႃႉတီႈၵေႃႉတၢင်းၶႃႈၼႆၼေႃႈ။ ၵူၺ်းၵႃႈ တေမီးမွၵ်ႈလၢႆၵေႃႉၶႃႈ ထၢင်ႇဢၼ် လွင်ႈဢၼ် မုၵ်ႉၸုမ်းၵပ်းသၢၼ် ၶရိတ်ႉယၢၼ်ႇတႆးႁဝ်းၶႃႈၼႆႉၵေႃႈ ယဝ်ႉၶဝ်တေဢမ်ႇလႆႈတူၺ်းမႅၼ်ႈႁိုဝ်ၼေႃႈ။ ၶဝ်ၵေႃႈ တေမီးယူႇၼႂ်းသတဵတ်ႉၼႆႉၼေႃႈ ၵေႃႈမၼ်းတေယူႇၵေႃႉတီႈၵေႃႉတၢင်း မိူၼ်ၶႃႈႁူႉၼႆႉတႄႉ ဢၼ်ႁမ်ႉယူႇတွမ်ၵၼ်ၼမ်ၼႆႉ ၶဝ်မီးတီႈဢၼ် ထႅၵ်ႉသၢတ်ႉၶႃႈ ထႅၵ်ႉသၢတ်ႉ ၵေႃႈတၢင်ႇၵေႃႉၸိူဝ်းၼႆႉ ယူႇၵေႃႉတီႈၵေႃႉတၢင်း ၼႂ်းၶႅၼ်ႇၼေႇတႃႇၵေႃႈ တေမီး ၶႂ်ႈၸၢႆးလူင်ႁဝ်းၶဝ် တီႈထၢၼ်ႈၵေႃႈ ပၢင်းႁပ်ႉၼေႃႈ ၼင်ႇႁိုဝ်ၶဝ်ၵေႃႈ လႆႈၶဝ်ႈမႃးၼႂ်းဢၼ် မုၵ်ႉၸုမ်းၵပ်းသၢၼ်ႁဝ်းၶႃႈ သူးတွင်းၽြႃးပဵၼ်ၸဝ်ႈ ၸွမ်းၵၼ် ၵူႈပတ်းၵူႈသိၼ်ႇၼႆႉ ပဵင်းဢၼ်ၸၢႆးလူင်ႁဝ်းၶႃႈ လႆႈမီးၶွၼ်ႇတႅၵ်ႉၼေႃႈ လႆႈလဵပ်ႈႁဵၼ်းတူၺ်းၼႆႉ ပီႈၼွင်ႉတႆး ဢၼ်ႁပ်ႉယုမ်ႇၽြႃးပဵၼ်ၸဝ်ႈ မီးယူႇၼႂ်းၶႅၼ်ႇၼေႇတႃႇမႃး မီးယူႇၼႂ်းသတဵတ်ႉသေမႃး တေမီးမွၵ်ႈၶိုၼ်ႈလၢႆၵေႃႉ ၼၼ်ႉၵေႃႈ မၢင်ပွၵ်ႈႁဝ်းၶႃႈၵေႃႈ ၶႂ်ႈၵဵပ်း သတႅတ်ႉတိၵ်ႉမၼ်းၼႆႉၶႃႈၼေႃႈ။ ၵျေးၸူးယႂ်ႇၶႃႈ။ ဢေႃႈၶႃႈ လွင်ႈၼႆႉ ၸရၢင်းမၼ်းၼႆႉ ႁဝ်းၶႃႈ တႃႇတေၵဵပ်းၵေႃႈ မၼ်းၵေႃႈ ဢမ်ႇငၢႆႈၶႃႈၼေႃႈ။ ႁႅင်းၼႆႉ ႁဝ်းၶႃႈယူႇၵေႃႉတီႈၵေႃႉတၢင်းသေ ဢၼ်ႁဝ်းၶႃႈ ၵူၼ်းဢၼ်ႁဝ်းၶႃႈမိုတ်ႈၵေႃႈ မီးယူႇၶႃႈၼေႃႈ။ ပေႃးဝႃႈထၢမ်ၶဝ်ၼႆတႄႉ ႁဝ်းၵေႃႈတေထၢမ်လႆႈၶႃႈၼေႃႈ လွင်ႈတၢင်းၸိူဝ်းၼႆႉ။ မိူၼ်တင်းၵေႃႈ ၶဝ်ၵေႃႈယၢမ်ႈၶဝ်ႈမႃးၼၼ်ႉၼႆယူႇၶႃႈၼေႃႈ။ ဝၢႆးမႃးၵေႃႈ ယွၼ်ႉပိူဝ်ႈဝႃႈ ၵေႃႉၼိုင်ႈၼႆႉ ၵေႃႉၼိုင်ႈ ၶၢဝ်းယၢမ်းမၼ်းၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉဝႃႈ ဝၼ်းၶူးဝႆးၵၼ်ၼႆႉ ၶၢဝ်းယၢမ်းမၼ်းၼႆႉ မၼ်းယၢၼ်ၵၼ် မွၵ်ႈ 3 ၸူဝ်ႈမူင်းၼႆၶႃႈၼေႃႈ။ မၢင်တီႈမႃးၵေႃႈ ၶိင်ႇၶၢဝ်းယၢမ်းၵၼ်ၼၼ်ႉၵေႃႈ တိုၵ်ႉၸဝ်ႉ မၢင်ပွၵ်ႈၵေႃႈ ၶိင်ႇၶၢဝ်းယၢမ်းမၼ်းၵေႃႈ လိုၵ်ႉၵႂႃႇၼၼ်ႉႁေ ၼႆၶႃႈၼေႃႈ။ ႁဝ်းၵေႃႈ ၸၢင်ႈဝႃႈၶႃႈၼႃႇ လွင်ႈတၢင်းၸိူဝ်းၼၼ်ႉတႄႉ။ ဢေႃႈၶႃႈ ႁဝ်းၵေႃႈ ၸင်ႇၵွႆႈၶိုၼ်းဢုပ်ႇၵၼ် လွင်ႈယွႆႈၸိူဝ်းၼႆႉၶႃႈၼႃႇ။ ပေႃးဝႃႈ မၢင်ၵူႈၽၵ်းၵေႃႈ ယဝ်ႉၵႂႃႇၼႆၵေႃႈ ၸင်ႇၶိုၼ်း ဢၼ်ယွႆႈမၼ်းၶႃႈ လႆႈၶႃႈ။ လႆႈၶႃႈ။ ၵျေးၸူးယႂ်ႇၶႃႈ။ ၵျေးၸူးယႂ်ႇၼႃႇၶႃႈ။ ၵွပ်ႈပိူဝ်ႈဝႃႈ ၶႃႈပၢႆႈၸီႇၸႅၼ်ႇႁဝ်းၶႃႈ သုတ်းသဵင်ႈပၢႆယဝ်ႉၼႆလႄႈ ႁဝ်းၶႃႈႁဵတ်းၵႂၢမ်းယုၵ်ႉယေႃး ၽြႃးပဵၼ်ၸဝ်ႈ ထႅင်ႈပုင်ႈၼိုင်ႈသေယဝ်ႉ ပွႆႇပၢင်တုမ်ၼႆႉ တၢင်းဢၼ်ႁဵတ်းဝတ်ႉၵူဝ်းၵွႆႇ ၽြႃးပဵၼ်ၸဝ်ႈသေၵမ်းၶႃႈ။ ႁဝ်းၶႃႈဢွၼ်ၵၼ်လၢတ်ႈၵႂၢမ်းသူးတွင်းထၼႃႇ ဢၼ်ၸဝ်ႈၶရိၸ်ႈသွၼ်ပၼ်ၼၼ်ႉ တီႈလဵဝ်သေၵမ်း။ ပေႃးလၢတ်ႈၵႂၢမ်းသူးတွင်းထၼႃႇယဝ်ႉၼၼ်ႉၸိုင် ၽိတ်ႈပၢၵ်ႇထိုင် သြႃႇတေႃႇလူင်ႁဝ်းၶႃႈ ပၼ်တၢင်းလီမင်ႇၵလႃႇသေၵမ်းၶႃႈ။ ယဝ်ႉၵေႃႈ ႁဝ်းၶႃႈ ၶိုၼ်းတေမီး ဢသီႇသဵၼ်ႇ တုတိယပၢႆ တၢင်းဢၼ်ၵပ်းသိုပ်ႇ ဢုပ်ႇဢူဝ်းၵၼ် ၵႃႈၼႂ်းလွင်ႈတၢင်း ၵူႈသိူဝ်ႈၵူႈပိူင်ယူႇၶႃႈ။ ဢွၼ်ၵၼ်ပႂ်ႉ မုင်ႈမွင်းလႄႈ ၶဝ်ႈပႃးဝၢင်းပႃး ၵႃႈတီႈၼႂ်း တုတိယပၢႆ ဢသီႇသဵၼ်ႇသေၵမ်း ၼႆၶႃႈၼေႃႈ။ ဢၼ်ႁဝ်းၶႃႈ ၶဝ်ႈၵူႈပတ်းၵူႈသိၼ်ႇတႄႉ ႁူႉယူႇၶႃႈ။ ၵူၺ်းၵႃႈၼႃႇ ဝၼ်းမိူဝ်ႈၼႆႉ သြႃႇတေႃႇလူင်ႁဝ်းၶႃႈၵေႃႈ ၶဝ်ႈပႃးလႄႈ ဢွၼ်ၵၼ် တူင်ႉတၵ်ႉ ၽိတ်ႈပၢင်း ႁပ်ႉၶၢမ်ႇဢဝ် သြႃႇတေႃႇႁဝ်းၶႃႈသေၵမ်း ဢွၼ်ၵၼ်ပႂ်ႉ တူင်ႉတၵ်ႉ သြႃႇတေႃႇသေၵမ်း ၼႆၸိုင် ၶႂ်ႈလၢတ်ႈၵႂၢမ်းၸိူင်ႉၼင်ႇၼႆယူႇၶႃႈ။ တင်းဢလူင်းၸဝ်ႈမီး သုင်တိုဝ်းၵမ်ၶႃႈ ၸဝ်ႈပဵၼ်ၵေႃႉႁဵတ်းမေႃႈ ၶႃႈပဵၼ်လိၼ်ၼဵဝ် ပုၼ်ႈတႃႇထူပ်းၺႃးၸဝ်ႈ ႁဝ်းၶႃႈပႆထၢင်ႇ ၼင်ႇဢလူဝ်ႇၸဝ်ႈမီး ႁဵတ်းပၼ်မိူဝ်ႈလဵဝ် ၼင်ႇဢလူဝ်ႇၸဝ်ႈမီး သုင်တိုဝ်းၵမ်ၶႃႈ ၶႅၼ်းတေႃႈၸႅတ်ႈတူၺ်းလႄႈ မႄးႁႅၼ်းၶႃႈၸဝ်ႈ မိူဝ်ႈၶႃႈယင်းမူင်တူၺ်း ၼႃႈၸဝ်ႈမျၢတ်ႈတႃ သုၵ်ႈသၢႆႁႂ်ႈမူတ်းၸၢင်ႇ သေမူၺ်ႁႃယဝ်ႉ ၼင်ႇဢလူဝ်ႇၸဝ်ႈမီး သုင်တိုဝ်းၵမ်ၶႃႈ လေႃးၵႃႉၼႆႉလူးတၢင်း ဢၼ်ၸဝ်ႈဢုပ်ႇထိင်း ဢဝ်တၢင်းဝိၺိၺ်ႇၸဝ်ႈ ႁဝ်းၸွမ်းသွၵ်ႈႁႃ ႁႂ်ႈၶႃႈတႄႇမၼ်ႈယူႇ ၼႂ်းၸဝ်ႈၵူႈၶိင်ႇ ၼင်ႇဢလူဝ်ႇၸဝ်ႈမီး သုင်တိုဝ်းၵမ်ၶႃႈ ၶႃႈၸဝ်ႈႁဝ်းလူးတၢင်း ဢၼ်ၸဝ်ႈၸွႆႈမႃး ၸဝ်ႈႁဝ်းၵူၺ်းတၢင်းၶူဝ် မႃးႁႃယႂ်ႇၼႃႇ ၸဝ်ႈႁဝ်းၶႃႈသုင်သွင် ပုၼ်ႈမိူင်းၸဝ်ႈတႃႉ။ ပေႃႈႁဝ်းၶႃႈ ဢၼ်မီးယူႇၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉ ႁႂ်ႈၼႃႇမၸိုဝ်ႈသဵင်ၸဝ်ႈႁဝ်း မီးတၢင်းဢၼ်ရူၼ်ႉသေၵူဝ်ယမ်သေၵမ်းလူၺ်ႈတီႈၶႃႈ။ ႁႂ်ႈမိူင်းၸဝ်ႈႁဝ်း တႄႇပဵၼ်သေၵမ်းလူၺ်ႈတီႈၶႃႈ။ ၸိူဝ်ႉၼင်ႇဢၼ်ဢလူဝ်ႇၸဝ်ႈႁဝ်း တဵမ်ထူၼ်ႈဝႆႉၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉၼၼ်ႉ ၵႃႈၼိူဝ်လိၼ်မိူင်းၼႆႉၵေႃႈ ႁႂ်ႈလႆႈတဵမ်ထူၼ်ႈသေၵမ်းလူၺ်ႈတီႈၶႃႈ။ ၶႅၼ်းတေႃႈပၼ်တၢင်းၵိၼ်ဢၼ်ပေႃးၵုမ်ႇလဵင်ႉၸႂ်ၼၼ်ႉ တီႈႁဝ်းၶႃႈ ဝၼ်းမိူဝ်ႈၼႆႉသေၵမ်းတီႈၶႃႈ။ ၸိူဝ်ႉၼင်ႇဢၼ်ႁဝ်းၶႃႈ ပွႆႇလွတ်ႈဢပျတ်ႈပိူၼ်ႈတၢင်ႇၵေႃႉၽိတ်းႁဝ်းၶႃႈၼၼ်ႉ ၶႅၼ်းတေႃႈပွႆႇလွတ်ႈဢပျတ်ႈႁဝ်းၶႃႈသေၵမ်းတီႈၶႃႈ။ ယႃႇပေႁႂ်ႈလႆႈၸွမ်းၵႂႃႇၵႃႈတီႈဢပျတ်ႈတၢင်းဢၼ်ၸူဝ်းၵႂႃႇၸူဝ်းပႆၼၼ်ႉလႄႈ ၶႅၼ်းတေႃႈၵႄႇသႄႇၶျွတ်ႈထူၺ်ႈဢဝ်ၵႃႈၼႂ်းလွင်ႈတၢင်းဢၼ်ဢမ်ႇလီဢမ်ႇငၢမ်းၼၼ်ႉသေၵမ်းတီႈၶႃႈ။ ႁႂ်ႈဢႃႇၼႃႇၸၵ်ႉ ၽုင်ႇတၢၼ်ႇၶူဝ်းလႄႈ မုၼ်သရေႇ မီးၵႃႈတီႈၸဝ်ႈႁဝ်း တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ၶႅၼ်းတေႃႈႁႂ်ႈသူးၵျေးၸူး တၢင်းၼိမ်တေႃႇၸဝ်ႈ မဵတ်ႉတႃႇၵရုၼႃႇ တၢင်းႁၵ်ႉဢီးလူတေႃႇၸဝ်ႈလႄႈ မင်ႇၵလႃႇတၢင်းလီၵူႈၸိူဝ်ႉၵူႈပိူင် ပေႃးဢွၵ်ႇပဵၼ်မႃးၵႃႈတီႈၽြႃးပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈ သၢမ်ပႃးပဵၼ်သူလဵဝ်ၽြႃး ဢဝ်ၺၢၼ်ႇၵူၼ်းႁဝ်းၶႃႈ ၶႆႈၸႂ်ၸမ်ပွင် ထၢၼ်ႈပေႃးဢမ်ႇၶိုတ်းဢမ်ႇထိုင်ၼႆၼၼ်ႉ ႁႂ်ႈတူၵ်းႁွတ်ႈတူၵ်းထိုင် တေမီးၵႃႈၼိူဝ်ႁဝ်းၶႃႈလုၵ်ႈလၢင်းၸဝ်ႈ လႆႈၶဝ်ႈဝၢင်းၶဝ်ႈပႃး သူးတွင်းၸွမ်းၵၼ် ၼိူဝ်သၢႆလူမ်း ၵူႈၵေႃႉၵူႈၵူၼ်းၼႆႉ ၵၢၼ်ငၢၼ်းတၢင်းႁဵတ်းႁဝ်းၶႃႈၽႂ်မၼ်း ၵႃႈၼိူဝ်လုၵ်ႈလၢင်းတပႄးၸဝ်ႈ ဢၼ်မီးယူႇ ၵူႈတီႈၵူႈတၢင်း တႃႇသေႇဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ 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 ဢႃႇ